မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ တီႈၶႃႈႁၵ်ႉလႄႈၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵူႈၵေႃႉၶႃႈ ယွၼ်းသူးႁႂ်ႈၵူႈၵေႃႉ မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ မီးၵၢၼ်ငၢၼ်းၵၢၼ်ငိုၼ်း ႁုင်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ ၶႃႈတေဢဝ်ၶၢဝ်ႇ ဢၼ်ၶႅမ်ႉၶႅမ်ႉမႃးလၢတ်ႈ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈဢဝ်မိူဝ်းတၢင်းႁူႉၼႆႉ မႄးၵႄႈဢဝ်ႁင်းၽႂ်ႁင်းမၼ်းၶႃႈၼေႃႈ၊ ၵႄႈဢဝ်ႁင်းၽႂ်ႁင်းမၼ်း။ ပေႃးႁဝ်းဢမ်ႇမီးၵူၼ်းလၢတ်ႈၼၼ်ႉ ႁဝ်းၵေႃႈဢမ်ႇႁူႉ၊ ပေႃးႁဝ်းဢမ်ႇႁူႉၵေႃႈ ႁဝ်းတေယူႇၵႂႃႇ ယၢမ်းၼိုင်ႈၵေႃႈပူၼ်ႉယၢမ်းၼိုင်ႈ၊ ဝၼ်းၼိုင်ႈၵေႃႈပူၼ်ႉဝၼ်းၼိုင်ႈ၊ လိူၼ်ၼိုင်ႈၵေႃႈပူၼ်ႉလိူၼ်ၼိုင်ႈ၊ ပီၼိုင်ႈၵေႃႈပူၼ်ႉပီၼိုင်ႈ၊ ယူႇၵႂႃႇပူၼ်ႉဝၼ်းပူၼ်ႉလိူၼ်ပူၼ်ႉပီ ႁဵတ်းၼႆၵႂႃႇ ပီယၢဝ်းၶၢဝ်းႁိုင် လီသေလၢႆ ဝၼ်းပူၼ်ႉမႃး။ ၵူၺ်းၵႃႈ ဝၼ်းပူၼ်ႉမႃးၼၼ်ႉ ဢမ်ႇလူဝ်ႇသေလၢႆဢႃႈ၊ ၵွပ်ႈပိူဝ်ႈဝၼ်းမၼ်းဢဝ်ၶိုၼ်းဢမ်ႇလႆႈဢႃႈ ၼႃႈ။ ဝၼ်းပူၼ်ႉမႃးၼၼ်ႉ ဢဝ်ၶိုၼ်းဢမ်ႇလႆႈဢႃႈ၊ ဢမ်ႇလူဝ်ႇသေလၢႆဢႃႈ။ ႁဝ်းလူဝ်ႇႁဵတ်းမိူဝ်ႈလဵဝ်ၼႆႉ ႁႂ်ႈလီတီႈသုတ်းဢႃႈ။ ႁဝ်းလူဝ်ႇႁဵတ်းမိူဝ်ႈလဵဝ်ၼႆႉ ႁႂ်ႈလီတႄႉတႄႉ၊ ႁဝ်းလူဝ်ႇၶတ်းၸႂ်မိူဝ်ႈလဵဝ်ၼႆႉ ႁႂ်ႈလီတူဝ်ႈတွၼ်း လီတွၼ်းတူဝ်ႈ ၵူႈမဵဝ်းၵူႈမဵဝ်း။ ႁဝ်းလူဝ်ႇႁဵတ်းမိူဝ်ႈလဵဝ်ၼႆႉ ႁႂ်ႈလီ ၼႃႈ၊ ႁဝ်းလူဝ်ႇၶတ်းၸႂ်မိူဝ်ႈလဵဝ်ၼႆႉ လူဝ်ႇႁႂ်ႈလီ။ မိူဝ်းၼႃႈမႃး ဢၼ်ဝႃႈၼၼ်ႉ တေပဵၼ်သင် တေပဵၼ်ၸိူင်ႉႁိုဝ် ဢမ်ႇမီးၽႂ်ႁူႉလႆႈ ဢမ်ႇမီးၽႂ်ႁၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေၼွင်ႇတႃႉ ယႃႇပေၼွင်ႇတႃႉ ယႃႇပေၼွင်ႇတႃႉလႃးလႃး ဝႃႈမိူဝ်းၼႃႈမႃး ၵူဝ်ပဵၼ်ၼၼ် ၵူဝ်ပဵၼ်ၼႆ၊ ယႃႇပေၼွင်ႇတႃႉ။ ပေႃးႁဝ်းၼွင်ႇတႃႉ ႁဝ်းတေပဵၼ်သင်၊ ပဵၼ်ၸႂ်တုၵ်ႉၶ ပဵၼ်ၸႂ်တုၵ်ႉၶ ပဵၼ်ၸိတ်ႉတၸႃႉယေႃးၵႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်းၼႃႈမႃး တေပဵၼ်သင်ၵေႃႈ ဢမ်ႇမီးၽႂ်ႁူႉ၊ ယႃႇပေၸႂ်တုၵ်ႉၶၸွမ်းမၼ်း။ မိူဝ်ႈပူၼ်ႉမႃး ပဵၼ်ၵႂႃႇယဝ်ႉ ယႃႇပေသေလၢႆလႃႈ။ လူဝ်ႇႁဵတ်းမိူဝ်ႈလဵဝ်ၼႆႉ ႁႂ်ႈမၼ်းလီသေပိူၼ်ႈ၊ လူဝ်ႇႁဵတ်းမိူဝ်ႈလဵဝ်ၼႆႉ ႁႂ်ႈမၼ်းၶႅမ်ႉသေပိူၼ်ႈ၊ လူဝ်ႇႁဵတ်းႁႂ်ႈမၼ်းလီတွၼ်းတူဝ်မိူဝ်ႈလဵဝ်ၼႆႉၶႃႈဢႃႈ။ မိူဝ်ႈလဵဝ်ၼႆႉ ႁဝ်းမီးလူမ်းထူၺ်ႈၸႂ်ၼႆႉ ပွင်ႇဝႃႈမီးၵႃႈၶၼ်ယႂ်ႇလိူဝ်ပိူၼ်ႈ။ ႁဝ်းယူႇလီ ပဵၼ်ၵူၼ်းမီးလၢပ်ႈ၊ ႁဝ်းယူႇလီ ပဵၼ်ၵူၼ်းလၢပ်ႈလီ။ ၶႃႈႁဝ်းတေဢဝ်ၶၢဝ်ႇလီလီမႃးလၢတ်ႈ ဢၼ်ဝႃႈၼၼ်ႉ ၶၢဝ်ႇလီ မိူဝ်ႈလဵဝ်ၼႆႉၶႃႈ။ ၵၢပ်ႈမိူဝ်ႈလဵဝ်ၼႆႉၼႃႇ ပဵၼ်ၵၢပ်ႈဢၼ်ၶိုတ်းၵၢပ်ႈၶိုတ်းပၢၼ်ၼႃႇ၊ ၶိုတ်းၵၢပ်ႈ ၶိုတ်းၵၢပ်ႈၶိုတ်းပၢၼ်၊ ၶိုတ်းၵၢပ်ႈၶိုတ်းပၢၼ်လႄႈ မၼ်းဝႆးၼႃႇ ၼႆႉႁႃႉ ပဵၼ်ၶၢဝ်ႇလီ။ ပေႃးႁဝ်းမေႃႁဵတ်းၼႆ 1 ဝၼ်း ႁဝ်းတေလႆႈငိုၼ်းလၢႆမိုၼ်ႇ ငိုၼ်းထႆးၶႃႈဢေႃႈ။ ပေႃးႁဝ်းႁဵတ်းမႅၼ်ႈမဵဝ်းမၼ်း 1 ဝၼ်း ႁဝ်းၵေႃႈလႆႈလၢႆမိုၼ်ႇ ငိုၼ်းထႆးၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇလဵပ်ႈႁဵၼ်း လွၵ်းလၢႆးၼႃႇ ဢၼ်မိူဝ်ႈလဵဝ်ၼႆႉ ၵမ်ႇၽႃႇ လႅၵ်ႈလၢႆႈ ငဝ်းလၢႆး ပဵၼ် တိုဝ်ႉတၢင်း ပုၼ်ႈတႃႇၵူၼ်းတူင်ႉတိုၼ်ႇ မိုၼ်းတႃ သွၵ်ႈႁႃတၢင်းႁူႉ ဢဝ်မႃးၸႂ်ႉပဵၼ်ၽွၼ်းလီ ၼႃႈၵၢၼ်ၸဝ်ႈၵဝ်ႇ ၵူႈပၢႆးပၢႆး ၵျိူၵ်ႈၸိူင်ႉႁိုဝ် ဢဝ်ၸိူင်ႉၼၼ်၊ မၵ်ႉၸိူင်ႉႁိုဝ် ၵိၼ်ၸိူင်ႉၼၼ်၊ လူဝ်ႇၸိူင်ႉႁိုဝ် ႁႃၸိူင်ႉၼၼ်၊ ပဵၼ်ၵၢပ်ႈပၢၼ်ဢၼ်ၶႅမ်ႉတႄႉတႄႉ လီတႄႉတႄႉၶႃႈ။ ၼႆႉၶႃႈ ပဵၼ်ၶၢဝ်ႇ မိူၼ်ၶႃႈႁဝ်းၶဝ် လႆႈႁၼ်ပီႈၼွင်ႉတႆးၵေႃႉၼိုင်ႈၼႃႇ၊ ၸိုဝ်ႈၼႆႉၶႃႈဢမ်ႇလၢတ်ႈဢႃႉ၊ ၵွပ်ႈပိူဝ်ႈဝႃႈပဵၼ်သိတ်ႉထိၶွင်မၼ်း။ မၼ်းႁဵတ်းႁိုဝ်ၶႃႈ၊ မၼ်းလႆႈငိုၼ်းပဵၼ် 1 ဝၼ်း 20,000 ၶႃႈလႃႈ၊ ငိုၼ်းထႆးၶႃႈၼႃႇ။ မၼ်းႁဵတ်းႁိုဝ်လႆႈၶႃႈလႃႈ၊ မၼ်းလႆႈၶႃႈဢေႃႈ ၼႃႇ။ မၼ်းႁဵတ်းဢၼ်ပိူၼ်ႈၵျိူၵ်ႈၶႃႈ ၼႃႇ၊ ႁဵတ်းဢၼ်ပိူၼ်ႈၵျိူၵ်ႈ။ ၵူၼ်းတူဝ်လဵဝ်ၼႆႉ ၵျိူၵ်ႈၵိၼ်ၸႂ်ႈႁႃႉ၊ မၼ်းသမ်ႉၵိၼ်ၼႄပိူၼ်ႈၶႃႈ၊ ၵိၼ်ၼႄပိူၼ်ႈ။ မၢင်ၵေႃႉၵေႃႈ တေႁၼ်ဢေႃႈ ဢၼ်ၶႃႈလၢတ်ႈၼႆႉ၊ ၵိၼ်ၼႄပိူၼ်ႈ။ မဵဝ်းလႂ်ႁဵတ်းၵိၼ်ဢဝ်ဝၢၼ်ၼႆ မၼ်းသမ်ႉႁဵတ်း။ ပေႃးႁဵတ်းယဝ်ႉ ၼႆႉ လၢတ်ႈၼႄလၢႆးႁဵတ်းမၼ်း၊ မိူဝ်ႈမၼ်းႁဵတ်းၵေႃႈ မၼ်းႁဵတ်းၼႄပိူၼ်ႈ ၼႃႇ၊ ယဝ်ႉၵေႃႈ ၶိုၼ်းၵိၼ်ၼႄပိူၼ်ႈ ၼႃႇ၊ မၼ်းလႆႈငိုၼ်း 1 ဝၼ်း ၼမ်တႄႉတႄႉၶႃႈ။ မၼ်းႁဵတ်းၸိူင်ႉႁိုဝ်ၼႆ ၶႃႈတေလၢတ်ႈၼႄ ဢုပမႃႇမၼ်း။ မၼ်းၵႂႃႇႁၼ် ၼေႃႇၼႆႉဢွၵ်ႇမႃး ၼႃႇ၊ ၼေႃႇၼႆႉဢွၵ်ႇမႃး မၼ်းၵေႃႈၵႂႃႇၶုတ်း၊ ပေႃးၶုတ်းဢွၵ်ႇမႃးၼႆ မႃးၸီႇၾႆးသုၵ်းသုၵ်းႁေၵေႃႈ ၵိၼ်ၼႄပိူၼ်ႈ၊ မႃးၼိုင်ႈသုၵ်းသုၵ်းႁေၵေႃႈ ၵိၼ်ၼႄပိူၼ်ႈ၊ မႃးတူမ်ႈသုၵ်းသုၵ်းႁေၵေႃႈ ၵပ်းၼမ်ႉၽိတ်ႉၽူး ၼမ်ႉၽိတ်ႉဢွင်ႇၼႄပိူၼ်ႈ၊ လႆႈငိုၼ်းၼမ်ဝႃႈၼမ်ၶႃႈ။ ၺႃးသင်ၵေႃႈယဝ်ႉ မၼ်းၵိၼ်ယူႇၼႄပိူၼ်ႈၼႃႇ၊ မၼ်းႁဵတ်းၼႄပိူၼ်ႈ။ ၵွပ်ႈပိူဝ်ႈဝႃႈ ဢၼ်မၼ်းႁဵတ်းၼၼ်ႉ ၵူၼ်းၵျိူၵ်ႈ၊ ၵူၼ်းတူဝ်လဵဝ်ၼႆႉ ၵျိူၵ်ႈၵိၼ်ၼႃႇ၊ ၵျိူၵ်ႈၵိၼ် လႆႈငိုၼ်းတႄႉတႄႉၼႃႇ။ ၼႆႉပဵၼ်လွင်ႈဢုပ်ႇဝႆႉၶႃႈၼႃႇ၊ ဝႆႉႁေၵွၼ်ႇ။ ၵမ်းၼႆႉ မႃးလွင်ႈတၢင်းဢေႃႈၶႃႈ။ လွင်ႈတၢင်းၶႃႈတေလၢတ်ႈတႄႉ ပဵၼ်လွင်ႈပုၼ်ႈတႃႇပေႃႈမႄႈပီႈၼွင်ႉၶဝ် ႁႂ်ႈယူႇလီၵိၼ်ဝၢၼ်ၼၼ်ႉၶႃႈ။ ဢၼ်ၶႃႈမႃးလၢတ်ႈမိူဝ်ႈၼႆႉတႄႉ လွင်ႈတၢင်းတႄႉ ပဵၼ်လွင်ႈႁႂ်ႈပေႃႈမႄႈပီႈၼွင်ႉၶဝ် လႆႈယူႇလီၵိၼ်ဝၢၼ်ၶႃႈ။ ၼႂ်းႁွင်ႈၼွၼ်းၼႃႇ ၶႃႈတေလၢတ်ႈ ၼႂ်းႁွင်ႈၼွၼ်း ၼႂ်းတီႈၼွၼ်းၶႃႈ။ ၶေႃႈထီႉၼိုင်ႈၶႃႈၼေႃႈ၊ ၼႂ်းႁွင်ႈၼွၼ်း ၼႂ်းတီႈၼွၼ်း။ မိူဝ်ႈလဵဝ်ၼႆႉ ၵၢပ်ႈမိူဝ်ႈလဵဝ်ၼႆႉ ပေႃးဝႃႈၼႂ်းႁွင်ႈၼွၼ်းႁဝ်းၼၼ်ႉ ပေႃးမၼ်းမီးၾႆး ပေႃးမီးသိုဝ်ႈႁူဝ် ၵေႃႈတေပဵၼ်ယေႃးၵႃႇတီႈၶေႃးတီႈႁူဝ်ၶႃႈ။ ၾႆးၼၼ်ႉ ပေႃးမၼ်းမီးတီႈတူဝ် ၵေႃႈတေပဵၼ်ယေႃးၵႃႇၼႂ်းတွင်ႉ။ ၾႆးၼၼ်ႉ ပေႃးမၼ်းမီးသိုဝ်ႈၶႃ သိုဝ်ႈတိၼ် သိုဝ်ႈဢႅဝ် ၵေႃႈတေပဵၼ်တီႈၶႃ တီႈတိၼ် တီႈဢႅဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၾႆးၼၼ်ႉ မီးထၢတ်ႈႁဵတ်းႁႂ်ႈၵူၼ်းႁဝ်းပဵၼ်ယေႃးၵႃႇၶႃႈ။ ၶႃႈႁဝ်းၶဝ် လၢတ်ႈၼႄဝႃႈ ၼႂ်းတီႈၼွၼ်းၼႆႉ ယႃႇပေမီးသင်သေမဵဝ်းၼႆၶႃႈၼေႃႈ။ ပေႃးမီးၾႆး တေပဵၼ်ယေႃးၵႃႇ။ ပေႃးဝႃႈ ၶႂ်ႈဝႆႉၾႆးၼႆၵေႃႈ ႁႂ်ႈဝႆႉတၢင်းၶၢင်ႈၶႃႈ။ တၢင်းႁူဝ် တၢင်းတိၼ်ၼႆႉ ယႃႇပေဝႆႉလႃးလႃးၼႃႇ။ ပေႃးဝႆႉတၢင်းႁူဝ်တီႈၼွၼ်းၵေႃႈ ပဵၼ်ယေႃးၵႃႇ၊ ပေႃးဝႆႉတၢင်းတိၼ်တီႈၼွၼ်းၵေႃႈ ပဵၼ်ယေႃးၵႃႇ။ ယဝ်ႉၵေႃႈ မီးၵူၼ်းၵေႃႉၼိုင်ႈၶႃႈ ဢဝ်တူႈယဵၼ်ၼႆႉ ဝႆႉၶၢင်ႈတီႈၼွၼ်းၶႃႈ၊ ဢဝ်တူႈယဵၼ်ဝႆႉၶၢင်ႈတီႈၼွၼ်းၼႃႇ။ လႄႈ ပဵၼ်ယေႃးၵႃႇတီႈၶေႃးၶႃႈ၊ ပဵၼ်ၶေႃးသမ်ႉ ပဵၼ်ယေႃးၵႃႇၵိၼ်ႇသႃႇၶႃႈ၊ လႆႈၵႂႃႇယႃႁူင်းယႃ။ မေႃၶဝ်ၵေႃႈဝႃႈ ယေႃးၵႃႇၼႆႉ ပဵၼ်ယွၼ်ႉၾႆးၼႆၶႃႈဝႃႈ။ မၼ်းသမ်ႉဝႃႈ ၾႆးၼႆႉ မီးၾႆးသင်ဢေႃႈၼႆ။ ၵမ်းၼႆႉ မၼ်းသမ်ႉဝႃႈ မီးတူႈယဵၼ်ဢေႃႈ၊ ၼွၼ်းၸပ်းတူႈယဵၼ်ဢေႃႈ၊ တူႈယဵၼ်ၼႆႉ ယၢၼ်ၵၼ်ႁႄမွၵ်ႈ 2 သွၵ်ႇၵႃႈၼႆႉၵႃႈ ၼႆဝႃႈ။ ယၢၼ်ၵၼ် 2-3 သွၵ်ႇ ႁႂ်ႈၶႃႈၵေႃႈ ၼွၼ်းႁိမ်းတူႈယဵၼ်ၶႃႈ ၼေႃႈ။ ၼၼ်ႉၵေႃႈ သြႃႇဝုၼ်ႇၶဝ်ဝႃႈ ယေႃးၵႃႇမႃးၸွမ်းၾႆး တူႈယဵၼ်သူၼၼ်ႉၼႃႇ ၾႆးႁႅင်းႁႂ်ႈပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် တူႈယဵၼ်ၵေႃႈယဝ်ႉ ယႃႇပေဝႆႉၼႂ်းတီႈၼွၼ်းလႃးလႃးၼႃႇ။ တူႈယဵၼ်ၼႆႉ ၾႆးမၼ်းပဵၼ်ၽေးတေႃႇၵူၼ်းႁဝ်း။ ႁွင်ႈတီႈၼွၼ်းၽႂ် လုၵ်းတီႈၼွၼ်းၽႂ် ပေႃးမီးတူႈယဵၼ် ဢဝ်ဢွၵ်ႇဝႆႉၵႆၵႆၼႃႇ။ တူႈယဵၼ်ၼႆႉ မၼ်းလီၵူဝ်ၶႃႈ။ တူႈယဵၼ်ၼႆႉ ၵႂၢမ်းမိူင်းႁဝ်းတေဝႃႈႁိုဝ်တႄႉ ဢမ်ႇႁူႉၶႃႈၵေႃႈ ၵၼ်ႇတေႃးၶႃႈ။ ၵႂၢမ်းတႆးၶေႃႈၼႆႉတႄႉ ၶႃႈၵေႃႈဢမ်ႇမေႃလၢတ်ႈ။ တူႈယဵၼ်ၼႆႉ ပိူၼ်ႈဝႃႈႁိုဝ် တူႈယဵၼ် တူႈယဵၼ်ၼႃႇ။ တူႈယဵၼ်ဢၼ်ၼၼ်ႉ မၼ်းပဵၼ် ပေႃးႁဝ်းဢဝ်ၽၵ်းမႃးဝႆႉၼႂ်းၼႆႉ 3 ဝၼ်း ၸိူဝ်းၼႆႉၵေႃႈ ယင်းလီယူႇၶႃႈၼႃႇ။ ၽၵ်းၶဵဝ်ၵေႃႈ တိုၵ်ႉလီယူႇ၊ ၽၵ်းတၢင်ႇမဵဝ်းၵေႃႈ တိုၵ်ႉလီယူႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈႁွင်ႉတူႈယဵၼ်။ တီႈမိူင်းတႆးတႄႉ ႁွင်ႉတူႈသင်တႄႉ ၶဝ်ၶႃႈဢမ်ႇႁူႉၼႃႇ။ ပိူၼ်ႈသဵပ်ႇၾႆးဝႆႉ တင်းဝၼ်းတင်းၶိုၼ်းၶႃႈဢေႃႈၼႃႇ။ ပေႃးၽႂ်ႁူႉ ၸိူဝ်းဢၼ်ယူႇၼႂ်းမိူင်းတႆး ပီႈၼွင်ႉၼႂ်းမိူင်းတႆးႁဝ်း တႅမ်ႈမႃးၼႄလုင်းသြႃႇၼႃႇ၊ တူႈယဵၼ်ၼႆႉ ပိူၼ်ႈႁွင်ႉသင်ၶႃႈၼႆၼေႃႈ။ ၼႆၶႃႈ ၼႂ်းတီႈၼွၼ်း ယႃႇပေႁႂ်ႈမီးသင်။ တီႈၼွၼ်းႁဝ်းၼႆႉ ပေႃးႁဝ်းၼွၼ်း ႁႂ်ႈမီးတီႈၼွၼ်းမဵဝ်းလဵဝ်ၵူၺ်း။ ၶူဝ်းၸႂ်ႉၶူဝ်းတိုဝ်းၼၼ်ႉ ႁႂ်ႈၵဵပ်းဝႆႉတီႈၼိုင်ႈၼႃႇ။ ၶူဝ်းလႅၵ်ႈ ၶူဝ်းၸႂ်ႉၶူဝ်းတိုဝ်းၼၼ်ႉ ႁႂ်ႈၵဵပ်းဝႆႉတီႈၼိုင်ႈ၊ ယႃႇပေဝႆႉၼႂ်းတီႈၼွၼ်း။ ပေႃးဝႃႈဢဝ်ၶူဝ်းဝႆႉၼႂ်းတီႈၼွၼ်း သိူဝ်ႈၽႃႈ သိူဝ်ႈၶူဝ်း ၶူဝ်းၼုင်ႈၶူဝ်းဝႆ ၽႃႈႁူမ်ႇၶူဝ်းၼွၼ်း ပေႃးဝႆႉၼႂ်းတီႈၼွၼ်းၵေႃႈ ပဵၼ်ယေႃးၵႃႇ ပဵၼ်သၢႆးၼၢတ်ႈ ပဵၼ်ၽုမ်းၽႄႉၼႃႇ။ ၵႂၢမ်းတႆးဝႃႈႁိုဝ်ႁိုဝ် သၢႆးၼၢတ်ႈတင်းၽုမ်းၽႄႉၼႆႉ ၵေႃႈပဵၼ်ယေႃးၵႃႇၼၼ်ႉၼႃႇၼေႃႈ၊ ပဵၼ်ယေႃးၵႃႇ။ ၵႂၢမ်းတႆးၵေႃႈဝႃႈပဵၼ်ယေႃးၵႃႇၼၼ်ႉၼႃႇၼႃႇ။ ဢဝ်ၶူဝ်းဝႆႉတီႈၼွၼ်းၼမ်ၼမ်ၵေႃႈ ပဵၼ်ယေႃးၵႃႇ၊ ၵွပ်ႈပိူဝ်ႈဝႃႈ ၼႂ်းၶူဝ်းၼၼ်ႉမီးၶီႈၽုၼ်ႇ။ ဢဝ်ၶူဝ်းဝႆႉၼႂ်းတီႈၼွၼ်းၼမ်ၼမ်ၵေႃႈ ပဵၼ်ၽုမ်းၽႄႉမဵဝ်းၼိုင်ႈ၊ ပဵၼ်သၢႆးၼၢတ်ႈမဵဝ်းၼိုင်ႈ၊ ယေႃးၵႃႇတေပဵၼ်သွင်မဵဝ်းၼႆႉ။ ပေႃးၸိူင်ႉၼၼ်ၵေႃႈ ၼႂ်းတီႈၼွၼ်းၽႂ်တီႈၼွၼ်းမၼ်း ႁႂ်ႈမီးတီႈၼွၼ်းမဵဝ်းလဵဝ်ၵူၺ်း၊ ယႃႇႁႂ်ႈဝႆႉၶူဝ်းသေမဵဝ်း၊ ၶူဝ်းမဵဝ်းလႂ်ၵေႃႈ ဢမ်ႇလူဝ်ႇဝႆႉၼႂ်းတီႈၼွၼ်းၼၼ်ႉၼႃႇ။ ဢၼ်ၼႆႉၶႃႈ လၢတ်ႈႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၼႃႇ၊ ပုၼ်ႈတႃႇယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၶႃႈ။ ၶႃႈလၢတ်ႈၵမ်းၼႆႉၼႃႇ။ ၵမ်းၼႆႉသမ်ႉ ၼႂ်းႁွင်ႈၼွၼ်းၼႆႉ ယႃႇႁႂ်ႈမီးယုၵ်ႉယၵ်ႉ၊ ယႃႇႁႂ်ႈမီးၶူဝ်းၼမ်ၼႃႇ။ တႂ်ႈၵူႇတီႈၼွၼ်း တႂ်ႈၵူႇတီႈၼွၼ်း ႁႂ်ႈလိူမ်ႈဝႆႉတႃႇသေႇ၊ ၵႆႉပတ်း ၵႆႉၸဵတ်ႉ ၵႆႉထူ ၵႆႉၽဵဝ်ႈၼႃႇ တႂ်ႈၵူႇတီႈၼွၼ်း။ ၵူႇတီႈၼွၼ်းႁဝ်းၼႆႉၵေႃႈ တေလႆႈၼွၼ်းၸပ်းၽႃၼႃႇ။ ပေႃးၼွၼ်း ပေႃးဢမ်ႇၸပ်းၽႃၼႆၵေႃႈ ဢၼ်ၼႆႉၵေႃႈ ဢမ်ႇမႅၼ်ႈမဵဝ်းမၼ်းၶႃႈ။ ပၢႆးယူႇလီဢမ်ႇလီ တေပဵၼ်ၵူၼ်းယူႇဢမ်ႇလီၶႃႈ။ ၼွၼ်းၵေႃႈ ၼွၼ်းၼိူဝ်ၵူႇၵေႃႈလႆႈ ၼွၼ်းတီႈပိုၼ်ႉၵေႃႈလႆႈ၊ ၵူၺ်းၵႃႈ ႁႂ်ႈၼွၼ်းၸပ်းၸပ်းၽႃၼႃႇ၊ ယႃႇပေၼွၼ်းၵၢင်ႁိူၼ်း။ ပေႃးၼွၼ်းၵၢင်ႁိူၼ်းၼႆ ပိူၼ်ႈႁွင်ႉဝႃႈ ၼွၼ်းၵူၼ်းတၢႆၼႆဝႃႈၼႃႇ။ ယႃႇပေၼွၼ်း တၢင်းပုၼ်ႉၵေႃႈဢမ်ႇၸပ်း တၢင်းႁူဝ်ၵေႃႈဢမ်ႇၸပ်း တၢင်းတိၼ်ၵေႃႈဢမ်ႇၸပ်း တၢင်းၽႃၵေႃႈဢမ်ႇၸပ်းၼႆ ပိူၼ်ႈႁွင်ႉၼွၼ်းၵူၼ်းတၢႆဝႃႈ၊ ယႃႇပေၼွၼ်းလႃးလႃးၼေႃႈ။ ဢၼ်ၼႆႉ တိုၵ်ႉၶိုၵ်ႉပၢႆးယူႇလီၵူၼ်းႁဝ်းၼႃႇ၊ တိုၵ်ႉၶိုၵ်ႉပၢႆးယူႇလီၵူၼ်းႁဝ်းၶႃႈၼေႃႈ။ ၵမ်းၼႆႉ ပုၼ်ႈတႃႇယူႇလီထႅင်ႈၼႃႇ၊ ပုၼ်ႈတႃႇယူႇလီထႅင်ႈ မၢၵ်ႇၼမ်ႉတဝ်ႈ ဢၼ်လုင်းသြႃႇလၢတ်ႈၼၼ်ႉ ပေႃးဢဝ်လုၵ်ႈလဵၵ်ႉလဵၵ်ႉ တႃႇၼႆႉတႄႉ မၼ်းၸွႆႈသင်လႆႈၶႃႈ။ ယႃႇပေသိုဝ်ႉ ယႃႇပေဢဝ်ၼႃႇ၊ ပိူၼ်ႈပၼ်ၵေႃႈ ယႃႇပေဢဝ်၊ ပိူၼ်ႈၶၢႆၵေႃႈ ယႃႇပေသိုဝ်ႉ၊ ပေႃးလုၵ်ႈလဵၵ်ႉ။ မၢၵ်ႇၼမ်ႉတဝ်ႈၼႆႉ ၼိုင်ႈယႂ်ႇၼိုင်ႈလီၶႃႈၼႆႉ။ မၢၵ်ႇၼမ်ႉတဝ်ႈလုင်းသြႃႇၼႆႉ ယႂ်ႇၵႃႈၼႆႉ ႁၼ်ႁူႉတၢင်းလင်လုင်းသြႃႇၼႆႉ ၼႆႉ မၢၵ်ႇၼမ်ႉတဝ်ႈၼႆႉ လူဝ်ႇႁႂ်ႈယႂ်ႇယႂ်ႇၼႃႇ။ ပေႃးပီတႄႉမႃးၵေႃႈ တေမီး၊ ပီၼႆႉတႄႉ မၼ်းမီး၊ ပေႃးပီၼႆႉ မႅၼ်ႈၶၢဝ်းႁိုဝ်ႉ မၢၵ်ႇၼမ်ႉတဝ်ႈ တိုၵ်ႉမႅၼ်ႈၽွင်းမၢၵ်ႇမၼ်း။ ပီတႄႉမႃးတႄႉ တေၼမ်ဢႃႉၼႃႇ။ လုင်းသြႃႇၵေႃႈ လၢတ်ႈဝႆႉဝႃႈ သူယႃႇပေၵိၼ်ၼႃႇ မၢၵ်ႇၼမ်ႉတဝ်ႈ၊ ၽုၵ်ႇဝႆႉၼမ်ၼမ်ၼႃႇ၊ ၽုၵ်ႇဝႆႉၼမ်ၼမ် ယႃႇပေၵိၼ်။ ပေႃးလုၵ်ႈယႂ်ႇလုၵ်ႈလူင်ဢႃႉ ဝႆႉႁႅင်ႈႁႅင်ႈ၊ ပေႃးႁႅင်ႈဢႃႉ ႁဝ်းမႃးတႃးၶမ်းႁေ၊ ပေႃးတႃးၶမ်းဢႃႉ ႁဝ်းၶျႃႉဢၢင်းသႂ်ႇ ၶျႃႉၵႃႇထႃႇသႂ်ႇ ႁဝ်းၵေႃႈပဝ်ႇႁေ၊ ပေႃးပဝ်ႇဢႃႉၼႆၼႃႇ ႁဝ်းဢဝ်မိူဝ်းဝႆႉၼိူဝ်ႁူဝ်ၽၵ်းတူ ႁႂ်ႈလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း။ တင်ႈတႄႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၶႃႈႁဝ်းယုမ်ႇဝႃႈ ပီႈၼွင်ႉႁဝ်းၼႂ်းမိူင်းတႆး ပီႈၼွင်ႉဢၼ်မေႃထွမ်ႇၵႂၢမ်းတႆးၼၼ်ႉ ၸိူဝ်းလႆႈယိၼ်းၶႃႈလၢတ်ႈၸိူဝ်းၼၼ်ႉ တေယူႇလီၵိၼ်ဝၢၼ်ၵူႈၵေႃႉၶႃႈ၊ ဢႃႇယုယိုၼ်းယၢဝ်းၵူႈၵေႃႉၶႃႈ။ ပေႃးဝႃႈၶႃႈလၢတ်ႈလွင်ႈယူႇလီ တီႈၼွၼ်းၵေႃႈ ႁႂ်ႈယူႇမႅၼ်ႈမဵဝ်းမၼ်း ႁႂ်ႈၼွၼ်းမႅၼ်ႈမဵဝ်းမၼ်း။ ယဝ်ႉၵေႃႈ မၢၵ်ႇၼမ်ႉတဝ်ႈ ဢၼ်ႁွႆႈဢဝ်ယူႇလီ ဢၼ်ဝႃႈၼၼ်ႉၵေႃႈ လူဝ်ႇမၢၵ်ႇၼမ်ႉတဝ်ႈလူင်ၶႃႈ။ မၢၵ်ႇၼမ်ႉတဝ်ႈၼႆႉ လုင်းသြႃႇဢဝ်ဝႆႉတီႈႁူဝ်ၼွၼ်းၼႆႉ သွင်လုၵ်ႈၶႃႈ။ လုင်းသြႃႇၼွၼ်းၼိူဝ်ၵူႇ ဝႆႉၼိုင်ႈၽၢႆႇၼိုင်ႈလုၵ်ႈၶႃႈၼႃႇ။ ပိူၼ်ႈဝႃႈ မၼ်းႁႄႉၵင်ႈၽေးမဵဝ်းဢမ်ႇလီၼႃႇ။ ယဝ်ႉၵေႃႈ ပေႃးၼွၼ်းၼႆႉ ပေႃးၼွၼ်းႁႂ်ႈၵၢင်ၽႃႈၵၢင်ယုင်းႁႂ်ႈၼွၼ်းၼႃႇ။ ၵူႈဝၼ်းၵူႈဝၼ်း ႁႂ်ႈၵၢင်ၽႃႈၵၢင်ယုင်းႁႂ်ႈၼွၼ်း။ ပေႃးဢမ်ႇပႆႇလႆႈၵၢင်ၽႃႈၵၢင်ယုင်းၼႆႉ ယႃႇပေၼွၼ်းလႃးလႃးၼႃႇ။ လူဝ်ႇလႆႈၵၢင်ၽႃႈၵၢင်ယုင်းႁႂ်ႈၵွႆႈၼွၼ်း။ ၵေႃႈႁူဝ်တီႈၼွၼ်းႁဝ်းၵေႃႈ ဝႆႉမၢၵ်ႇၼမ်ႉတဝ်ႈႁႂ်ႈသွင်လုၵ်ႈၼႃႇ။ တီႈႁူဝ်ၽၵ်းတူႁဝ်းၼၼ်ႉၵေႃႈ ဝႆႉၵူႈႁူးၼႃႇ၊ မၢၵ်ႇၼမ်ႉတဝ်ႈၼႆႉ ဝႆႉၵူႈႁူး။ ၵွပ်ႈဝႃႈ ဢၵျူဝ်းမၼ်းဝႃႈ ပေႃးမီးမၢၵ်ႇၼမ်ႉတဝ်ႈၼႆႉ သင်ဝႃႈမဵဝ်းဢမ်ႇလီၼႆၼၼ်ႉ မၼ်းတေၶဝ်ႈၵႂႃႇၼႂ်းမၢၵ်ႇၼမ်ႉတဝ်ႈၶႃႈ။ မၢၵ်ႇၼမ်ႉတဝ်ႈတႄႉ ၵိၼ်ပႅတ်ႈဢႃႈ၊ ပေႃးမဵဝ်းဢမ်ႇလီၵေႃႈ မၼ်းႁႄႉၽေးမဵဝ်းဢမ်ႇလီၶႃႈၼႃႇ။ ၵမ်းၼႆႉ မၢၵ်ႇၼမ်ႉတဝ်ႈၼႆႉ သမ်ႉၶိုၼ်းႁႂ်ႈၵူၼ်းႁဝ်း ယူႇလီၵိၼ်ဝၢၼ်ၼႃႇ၊ ယူႇလီၵိၼ်ဝၢၼ် ဢႃႇယုဢသၢၵ်ႈယိုၼ်းယၢဝ်းၼႃႇၶႃႈ။ မၢၵ်ႇၼမ်ႉတဝ်ႈၼႆႉၶႃႈၼႃႇ။ ၽုၵ်ႇၼမ်ၼမ် ၽုၵ်ႇၵူႈႁိူၼ်းၵူႈယေး ၽုၵ်ႇၵူႈဝၢၼ်ႈၵူႈမိူင်းၼႃႇ မၢၵ်ႇၼမ်ႉတဝ်ႈၼႆႉ ႁဵတ်းႁႂ်ႈၵူၼ်းႁဝ်း ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်းၶႃႈဢေႃႈ။ ပေႃးၽုၵ်ႇၵေႃႈ ယႃႇပေၵိၼ်ၼႃႇ ပေႃးၽုၵ်ႇၵေႃႈ ယႃႇပေၵိၼ်။ ယေႇဢေး ယေႇဢေး ယေႇၶႄး ၵႂၢမ်းတႆးႁဝ်းႁွင်ႉ တူႈယေႇၶႄးၼႆႁႃႉ တိုၵ်ႉယေႇၶႄးၼႆႁႃႉ တူႈယဵၼ်ၼႃႇ မိူင်းထႆးႁွင်ႉတူႈယဵၼ် မိူင်းတႆးႁွင်ႉ တိုၵ်ႉယေႇၶႄးၼႆဝႃႇ တူႈယေႇၶႄးၼေႃႈ။ ၶွပ်ႈၸႂ်ၶႃႈ တီႈလၢတ်ႈမႃးပၼ်ၶႃႈၼေႃႈ ၸူမ်းၶႃႈ။ ၵမ်းၼႆႉ ႁႂ်ႈႁဝ်းယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်းၼႆ မီးထႅင်ႈဢႃႈ။ တႃႇတေယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်းၼၼ်ႉၼႆဝႃႇ ပေႃးဝႃႈ တီႈၼွၼ်းႁဝ်းၼႆႉ သင်ဝႃႈမၼ်း ၸမ်ႁွင်ႈၼမ်ႉ ၸမ်တီႈဢၢပ်ႇၼမ်ႉ ၸမ်ထၢင်ၶီႈ ၸမ်ႁွင်ႈဢၢပ်ႇၼမ်ႉ ပေႃးၼႆၸိုင်ၼႆဝႃႇ တေလႆႈၵႂႃႇသိုဝ်ႉၽႅၼ်ႇမႃးၵင်ႈၶႃႈဢေႃႈ။ တေလႆႈၵႂႃႇသိုဝ်ႉၽႅၼ်ႇမႃးၵင်ႈ ႁႂ်ႈၸင်ႇၵွႆႈၼွၼ်း။ ၵွပ်ႈဝႃႈ ၼမ်ႉၼႆႉမၼ်းမီးဢၢႆၶႃႈ ၼမ်ႉၼႆႉမၼ်းမီးဢၢႆ ဢၢႆၼမ်ႉၼႆႉမၼ်းၶိုၼ်ႈတႃႇသေႇ ၵွပ်ႈဝႃႈ ပေႃးတႃၵူၼ်းႁဝ်းတူၺ်းၼႆႉ မၼ်းဢမ်ႇႁၼ်ၶႃႈ။ ပေႃးႁိုင်မႃး မၼ်းတေမိုၵ်းမိုၵ်းဝႆႉၶႃႈၼႃႇ။ ပေႃးဝႃႈၵူၼ်းယူႇၼႂ်းမိူင်းတႆးတႄႉ ႁူႉဢၢႆၼမ်ႉ။ ပေႃးၵႃႈႁဝ်းလုၵ်ႉၸဝ်ႉၸဝ်ႉၼႆႉ ႁဝ်းတူၺ်းၵႂႃႇၸွမ်းၽင်ႇၼမ်ႉပွၼ် ၽင်ႇၼမ်ႉတဵင်း ၽင်ႇၼမ်ႉတူႈ ၼမ်ႉပၢင် ၼမ်ႉမဝ်း ႁဝ်းတေလႆႈႁၼ် ဢၢႆၼမ်ႉၼႆႉၶိုၼ်ႈၼႂ်းမိူဝ်ႈၵၢင်ၼႂ်ၸဝ်ႉၼႆႉ မိူၼ်ၸိူင်ႉၵွၼ်းၾႆးၼၼ်ႉ ၶဝ်ႁွင်ႉဝႃႈ ဢၢႆၼမ်ႉၼႃႇ မွၵ်ႇၼမ်ႉ ဢၢႆၼမ်ႉၼႃႇ။ ဢၼ်ၼၼ်ႉၼၼ်ႉ ပဵၼ်ႁိူဝ်ႇၶႃႈ ပဵၼ်ႁိူဝ်ႇယမ်းဝႆႉတႃႇသေႇၶႃႈ။ ပေႃးႁဝ်းၵႂႃႇတူၺ်း ၸွမ်းၽင်ႇၸမ်ၼမ်ႉၼႆႉ တေလႆႈႁၼ် ယိူဝ်ႈၼႆႉ မိုၵ်းဝႆႉၵူႈသဵၼ်ႈၶႃႈ မိုၵ်းဝႆႉၵူႈသဵၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈၽူႈလႂ်ၽႂ် ၸဝ်ႈလႂ်ၵေႃႉလႂ် လႆႈၼွၼ်းၸမ်ထၢင်ၶီႈ ၸမ်ႁွင်ႈၼမ်ႉ ၸမ်တီႈမီးၼမ်ႉ ပေႃးၼႆ လူဝ်ႇၵႂႃႇသိုဝ်ႉၽႅၼ်ႇမႃးၵင်ႈၶႃႈဢေႃႈ။ ဢဝ်ၽႅၼ်ႇၼႆႉမႃးၵင်ႈၶႅမ်ႉၶႅမ်ႉယဝ်ႉ ၸင်ႇၵွႆႈၼွၼ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ ႁႂ်ႈႁဝ်းယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၼေႃႈ။ ပေႃးဝႃႈၼမ်ႉႁႄႈၼႆ ပိူၼ်ႈၵေႃႈဢဝ်ၽႅၼ်ႇမႃးၸဵတ်ႉႁႂ်ႈၼႆႉ ပေႃးဢဝ်ၽႅၼ်ႇၸဵတ်ႉၼႆႉ တူႈၼမ်ႉၶႅင်ၼႆၵေႃႈႁွင်ႉၶႃႈၼေႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ တူႈၼမ်ႉၶႅင်ၵေႃႈႁွင်ႉၼႃႇ ၼႂ်းမိူင်းတႆးႁဝ်း။ ပေႃးဝႃႈႁဝ်းၼွၼ်းၸမ်ႁွင်ႈၼမ်ႉ ၼွၼ်းၸမ်ႁွင်ႈတီႈမီးၼမ်ႉ ပေႃးၼႆၸိုင် ႁဝ်းလူဝ်ႇၵႂႃႇသိုဝ်ႉၽႅၼ်ႇမႃးၵင်ႈ။ ၽႅၼ်ႇၼႆႉ မၼ်းႁႄႉၵင်ႈလႆႈ ဢၢႆၼမ်ႉ ႁိူဝ်ႇၼမ်ႉ ဢၼ်မိုၵ်းမိုၵ်းၼၼ်ႉၶႃႈၼႃႇ။ ႁဵတ်းၼၼ်လႄႈ ၵူၼ်းႁဝ်းတေလႆႈယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း။ ပေႃးဝႃႈမၼ်းမီးမိုၵ်းမိုၵ်း မီးဢၢႆၼမ်ႉ မီးႁိူဝ်ႇၼမ်ႉ ပေႃးၼႆၸိုင် ၵူၼ်းၵေႃႉၼၼ်ႉ ဢသၢၵ်ႈဢမ်ႇယၢဝ်းၶႃႈ ၸဵဝ်းတၢႆၼႃႇ။ ၵွပ်ႈဝႃႈ ယေႃးၵႃႇၼႆႉ မၼ်းမိုၵ်းမိုၵ်း ဢၼ်ဝႃႈၼၼ်ႉ မၼ်းမီးၸိူဝ်ႉယေႃးၵႃႇၶဝ်ႈမႃးၸွမ်းၶႃႈ။ ပေႃးမိုၵ်းမိုၵ်းၼႆႉၼႃႇ ၸိူဝ်ႉယေႃးၵႃႇၼႆႉ တေၶဝ်ႈၵႂႃႇၼႂ်းပွတ်ႇ ၼႂ်းတပ်း ၼႂ်းသႆႈၵူၼ်းႁဝ်း။ ယေႃးၵႃႇၼမ်ၼႃႇၶႃႈ။ မိူဝ်ႈတႄႇတႄႉ တေပဵၼ် ဢူၼ်ႈဢူၼ်ႈဢွၼ်ႇဢွၼ်ႇ ဢမ်ႇမီးဢဵၼ် ဢမ်ႇမီးႁႅင်း ၵေႃႈလိူင်လူင်း လိူင်လူင်းဢႃႈ။ ပေႃးပိူၼ်ႈၵႂႃႇထၢမ်သမ်ႉ ပိူၼ်ႈဝႃႈႁင်ၼႆၼႆႉ ပိူၼ်ႈဝႃႈ ပဵၼ်တပ်းမႅင်းၼႃႇ ပဵၼ်တပ်းမႅင်း။ တပ်းမႅင်းဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈၵူၼ်းၵိၼ်လဝ်ႈႁႂ်ႈပဵၼ်ၼႃႇ၊ ၵူၼ်းဢၼ်လႆႈၼွၼ်းတီႈမိုၵ်း တီႈမိုၵ်းၼႆႉၵေႃႈပဵၼ်ၶႃႈ တပ်းမႅင်းၼႃႇ ပဵၼ်တပ်းမႅင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းတေၼွၼ်းၼႆႉ ႁဝ်းလူဝ်ႇလႆႈတူၺ်းၶႅမ်ႉၶႅမ်ႉ တီႈၼွၼ်းႁဝ်းၼၼ်ႉ ႁႅင်းလႆႈတူၺ်းတီႈၼွၼ်း။ ၵွပ်ႈပိူဝ်ႈဝႃႈ ၶၢဝ်းယၢမ်း 6 ၸူဝ်ႈမူင်း ထိုင် 8 ၸူဝ်ႈမူင်းၼႆႉ ႁဝ်းလႆႈၼွၼ်းဝႆႉၼိူဝ်ၼၼ်ႉၼႃႇ၊ ႁဝ်းဢမ်ႇတူင်ႉၵႂႃႇတၢင်းလႂ်၊ ႁဝ်းၼွၼ်းလပ်းယူႇသေႃး သေႃး သေႃး၊ ႁဝ်းထူၺ်ႈၸႂ်ႁဝ်းယူႇၽေႃႈ ၽေႃႈၼၼ်ႉ ၶၢဝ်းတၢင်းႁိုင်မၼ်းမီး 6 ၸူဝ်ႈမူင်းၶႃႈ။ မၢင်ၵေႃႉၵေႃႈၼွၼ်း 8 ၸူဝ်ႈမူင်းၶႃႈ။ မိူဝ်ႈႁဝ်းတိုၵ်ႉၼွၼ်းလပ်းယူႇၼၼ်ႉ ဢမ်ႇႁူႉဝႃႈမႅင်းဢီႈသင်မႃး၊ ဢမ်ႇႁူႉမုၼ်ႈသင်မႃး၊ ဢမ်ႇႁူႉမဵဝ်းလႂ်မႃး၊ ၽီမႃး ၽဵတ်ႇမႃး ၽိူဝ်ႉမႃး ဢၼ်မဵဝ်းယေႃးၵႃႇမႃးၼႆႉ ပေႃးႁဝ်းၼွၼ်းၼႂ်းၽႃႈၵၢင်ယုင်းၼႆႉ မၼ်းၵေႃႈႁႄႉၵင်ႈပၼ်ႁဝ်းလႆႈတဵမ်ထူၼ်ႈၶႃႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉၶဝ် ႁႂ်ႈသိုဝ်ႉၽႃႈၵၢင်ယုင်းၵူႈၵေႃႉ ၼွၼ်းၼႂ်းၽႃႈၵၢင်ယုင်းၵူႈၵေႃႉၶႃႈ၊ ႁႂ်ႈယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း။ ပေႃးဝႃႈၼွၼ်းၸမ်ႁွင်ႈၼမ်ႉၼႆၵေႃႈ ႁႂ်ႈၵႂႃႇသိုဝ်ႉၽႅၼ်ႇမႃးၵင်ႈၼႃႇ၊ ၵႂႃႇသိုဝ်ႉပိၵ်ႈမႃးၵင်ႈၼႃႇ၊ ႁၵ်ႉသႃတူဝ်ၸႂ်ၽႂ်တူဝ်ၸႂ်မၼ်း။ တူဝ်ၸႂ်ႁဝ်း ဢသၢၵ်ႈႁဝ်းၼႆႉ ပေႃႈမႄႈႁဝ်းႁဵတ်းမႃးပၼ်ဢေႃႈ။ တႃႇတေလုမ်းလႃးႁၵ်ႉသႃမၼ်းၼၼ်ႉ ႁဝ်းသမ်ႉပဵၼ်ၸဝ်ႈၶွင်မၼ်းၶႃႈဢေႃႈ။ ႁဝ်းသမ်ႉပဵၼ်ၸဝ်ႈၶွင်မၼ်းၼႃႇ တူဝ်ႁဝ်းၼႆႉ။ ႁဝ်းလူဝ်ႇလႆႈႁၵ်ႉသႃၶဝ် လုမ်းလႃးၶဝ် ပုၼ်ႈတႃႇႁဝ်းလူဝ်ႇၸႂ်ႉၵိၼ်ၶဝ်ၶႃႈ။ ပေႃးတူဝ်ၶိင်းႁဝ်းၵႅၼ်ႇၶႅင်မီးႁႅင်းၼႆ ႁဝ်းၵေႃႈၸႂ်ႉႁဵတ်းၵၢၼ်လဵင်ႉၸႂ်ႁဝ်းလႆႈၶႃႈဢေႃႈ။ ပေႃးတူဝ်ၶိင်းႁဝ်းဢမ်ႇမီးႁႅင်း ဢမ်ႇၵႅၼ်ႇၶႅင်ပေႃးၼႆ ႁဝ်းၵေႃႈဢမ်ႇပိုင်ႈလႆႈ ႁဝ်းဢမ်ႇပိုင်ႈတူဝ်ႁဝ်းလႆႈ။ ပေႃးႁဝ်းဢမ်ႇပိုင်ႈတူဝ်ႁဝ်းလႆႈၼႆ ပေႃးႁဝ်းၸႂ်ႉပိူၼ်ႈႁဵတ်းပၼ်ႁဝ်းၼႆ ပိူၼ်ႈၶၢၼ်ႉၶႃႈ ပိူၼ်ႈၶၢၼ်ႉ။ ၸင်ႇၵႆႉႁၼ်ႁူဝ်ႁႂ်ႈ မၢင်ပွၵ်ႈၼႆႉ ၵူၼ်းၼႆႉ ပေႃးဢမ်ႇမီးႁႅင်းဢႃႈၼႆ ပိူၼ်ႈမႃးပွၼ်ႈၶဝ်ႈဢႃႈ ပိူၼ်ႈမႃးဢၢပ်ႇၼမ်ႉပၼ် ဝႃႈၸိူင်ႉၼၼ် တုၵ်ႉၶၶႃႈၼေႃႈ ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈဝႃႈ မိူဝ်ႈဢမ်ႇပႆႇပဵၼ် ပေႃးဝႃႈ မိူဝ်ႈဢမ်ႇပႆႇပဵၼ်ၼၼ်ႉ ႁဝ်းလူဝ်ႇမေႃလုမ်းလႃးတူဝ်ၶိင်းၼႃႇ၊ ႁဝ်းလူဝ်ႇမေႃႁၵ်ႉသႃလုမ်းလႃးတူဝ်ၶိင်းႁဝ်း၊ ၵိၼ်ၸိူင်ႉႁိုဝ်ႁႂ်ႈပဵၼ်ဢီႈယႃႈ၊ ၵိၼ်ၸိူင်ႉႁိုဝ်ဢမ်ႇပဵၼ်ၽေး၊ ၵိၼ်ၸိူင်ႉႁိုဝ်ပဵၼ်ႁႅင်းၼႆ လွင်ႈၵိၼ်ၵေႃႈလူဝ်ႇမေႃတူၺ်း၊ လွင်ႈၼွၼ်းၼႆၵေႃႈ ၼွၼ်းၸိူင်ႉႁိုဝ်လႄႈ ႁႂ်ႈဢႃႇယုယိုၼ်းယၢဝ်း၊ ၼွၼ်းၸိူင်ႉႁိုဝ်ႁႂ်ႈလွတ်ႈၽေးၼႆ ဢၼ်ၸိူင်ႉလုင်းသြႃႇလၢတ်ႈၼႆႉၶႃႈ။ ပေႃးၼွၼ်းၼႆႉ ၼွၼ်းၵၢင်ၽႃႈၵၢင်ယုင်းႁေၼႃႇ၊ ပေႃးဢမ်ႇမီးၽႃႈၵၢင်ယုင်းၼႆႉ ယႃႇပေၼွၼ်းလႃးလႃးၼႃႇ။ ယေႃးၵႃႇၼႆႉ ၶဝ်ႈၼႆႉ ႁူးၶူႈလင်ၼႆႉ ၶဝ်ႈၵႂႃႇၼႆႉ ႁူးယႂ်ႇၵႄႈတူၺ်း၊ ဢီႈသင်ၶဝ်ႈၵႂႃႇလႆႈၼႆႉ မုၼ်ႈလဵၵ်ႉလဵၵ်ႉဢေႃႈ တူၺ်းတႃၼႆႉ ဢမ်ႇႁၼ်လေႃႇၼႃႇ၊ တႃၼႆႉ ဢမ်ႇႁၼ်လႆႈ။ ပေႃးၸိူင်ႉၼၼ် ပိူၼ်ႈဢဝ်ၽႃႈမႃးၵင်ႈ ဢဝ်ၽႅၼ်ႇမႃးၵင်ႈ ယဝ်ႉၵေႃႈ ၵၢင်ၽႃႈၵၢင်ယုင်းထႅင်ႈ ႁႂ်ႈၼႆ ၸင်ႇၵွႆႈၼွၼ်းၶႃႈၼႃႇ။ ၵႃႈပူၼ်ႉမႃးၼၼ်ႉ ႁဝ်းၶႃႈဢမ်ႇႁူႉၼႃႇ၊ ႁဝ်းၶႃႈဝႃႈ ပူၼ်ႉၵႂႃႇယဝ်ႉႁေလႃႈၼႃႇ။ တူဝ်လဵဝ်ၼႆႉ ႁဝ်းလူဝ်ႇႁဵတ်းဝႆႉ ႁႂ်ႈမၼ်းၶႅမ်ႉတွၼ်းလိူဝ်ၵဝ်ႇ၊ ႁႂ်ႈမၼ်းၶႅမ်ႉတွၼ်းလိူဝ်ၵဝ်ႇ လီလိူဝ်ၵဝ်ႇ တူဝ်တွၼ်းလိူဝ်ၵဝ်ႇၶႃႈၼေႃႈ။ ၼွၼ်းၼႂ်းၽႃႈၵၢင်ယုင်းၶႃႈၼႃႇ ၵူႈၵေႃႉၵူႈၵူၼ်းၶႃႈၼႃႇ။ ၼႆႉပဵၼ်ပၢႆးယူႇလီ လွင်ႈယူႇလီၵိၼ်ဝၢၼ်ၵူၼ်းႁဝ်း တေၵိၼ် ပေႃးတေၵိၼ်သင်ၵေႃႈ တူၺ်းႁေၵိၼ်ၼႃႇ။ ပေႃးၵိၼ်ၼမ်ၵေႃႈပဵၼ်ၽေးၼႃႇ၊ ပေႃးၵိၼ်ၼမ်ၵေႃႈပဵၼ်ၽေး။ ဢီႈသင်ၵေႃႈယဝ်ႉ ပေႃးမၼ်းၵိၼ်လူၼ်ႉလိူဝ်ၼႆႉ ပဵၼ်ၽေးၵူႈမဵဝ်းၼႃႇ။ ပေႃးၵိၼ်လူၼ်ႉလိူဝ်ၼႆႉ ပဵၼ်ၽေးၵူႈမဵဝ်း။ ပေႃးၵိၼ်ဢိတ်းဢီႈ သမ်ႉပဵၼ်ဢီႈယႃ။ မိူၼ်ၼင်ႇၼမ်ႉၽိုင်ႈၼႆႉၼႃႇ၊ ၼမ်ႉၽိုင်ႈၼႆႉ ၽွၼ်းလီမၼ်းမီးပႅတ်ႇမဵဝ်းၵွၼ်ႇၼႃႇ။ ၽွၼ်းလီၼမ်ႉၽိုင်ႈၼႆႉ ၼမ်ၵႄႈ။ ၵူၺ်းၵႃႈ ပေႃးႁဝ်းၶႂ်ႈၵိၼ်ႁႂ်ႈပဵၼ်ၽွၼ်းလီၼႆ ႁဝ်းလူဝ်ႇလုၵ်ႉမႃး ႁဝ်းၵိၼ်ၸေႃႉၵေႃႈပေႃးၶႃႈ၊ ယႃႇပေၵိၼ်ၼမ်။ 1 ဝၼ်းၼႆႉ ၵိၼ်ၼိုင်ႈၸေႃႉ၊ ၸေႃႉလဵၵ်ႉလဵၵ်ႉၼၼ်ႉ ၸေႃႉၵိၼ်ၶဝ်ႈၼၼ်ႉ၊ 1 ဝၼ်းၼႆႉ ၵိၼ်ၼိုင်ႈၸေႃႉ၊ 1 ဝၼ်းၵိၼ်ၼိုင်ႈၸေႃႉ ပေႃးၼႆတႄႉ ပဵၼ်ဢီႈယႃလီၶႃႈ ၼမ်ႉၽိုင်ႈၼႆႉၼႃႇ။ ၵူၺ်းၵႃႈ လူဝ်ႇလႆႈၵိၼ် မိူဝ်ႈႁဝ်းတိုၼ်ႇမႃး မိူဝ်ႈတွင်ႉႁဝ်းဢမ်ႇမီးသင်ၼႂ်းမၼ်းၼႃႇ၊ ပေႃးႁဝ်းတိုၼ်ႇမႃး ႁဝ်းၵိၼ်ၵမ်းလဵဝ် ဢၼ်ၼႆႉၵေႃႈပဵၼ်ယႃ။ မၢင်ၵေႃႉၵေႃႈ ၼွၵ်ႈၼမ်ႉဢုၼ်ႇၵိၼ်၊ မၢင်ၵေႃႉၵေႃႈ ၵိၼ်ႁဵတ်းၼႆၵေႃႈ ပဵၼ်ယႃၵမ်းလဵဝ်ၶႃႈ။ ပေႃးဝႃႈၸိုမ်းၶဝ်ႈလိူတ်ႈၶဝ်ႈၼိူဝ်ႉႁဝ်းၵႂႃႇၼႃႇ။ ယဝ်ႉၵေႃႈ ပေႃးပဵၼ်ဢႆၼႃႇ၊ ပေႃးပဵၼ်ဢႆ ပေႃးပဵၼ်ဢႆၼႆသမ်ႉ ပေႃးတေၼွၼ်းၵိၼ်ႁႂ်ႈၸွင်ႇၶႃႈ။ ယေႃးၵႃႇဢႆၼၼ်ႉသမ်ႉ ႁၢႆၵမ်းလဵဝ်ၶႃႈ။ ဢႆၼႆႉ မၼ်းပဵၼ်ၶေႃးၶူမ်းၵၼ်ၼႆၶႃႈ။ ဢႆၼႆႉ မၼ်းပဵၼ်ၶေႃးၶူမ်းလႅင်ဢႆ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းတေၼွၼ်းၼႆၵေႃႈ ႁဝ်းၵိၼ်ၼမ်ႉၽိုင်ႈႁႂ်ႈၸွင်ႇ ၼွၼ်းၵႂႃႇလႃႈ ႁၢႆၵမ်းလဵဝ်ၶႃႈၼႆႉ။ ဢႆၵေႃႈႁၢႆၶႃႈ ၼမ်ႉၽိုင်ႈၼႆႉၼႃႇ။ ၽွၼ်းလီမီးပႅတ်ႇမဵဝ်းၶႃႈ ၵိၼ်ၼမ်ႉၽိုင်ႈၼႃႇ ဢႃႇယုဝတ်ႉထၼၶႃႈ။ ယဝ်ႉၵေႃႈ မၢၵ်ႇၵဵင်ၼႃႇ ပေႃးႁဝ်းပဵၼ်ဢႆၼႆႉ ၵိၼ်မၢၵ်ႇၵဵင်ႁႂ်ႈၼွၼ်း ၵေႃႈႁၢႆၶႃႈၼႃႇ။ ပေႃးႁဝ်းၵိၼ်ၶဝ်ႈၵိၼ်ၽၵ်းယဝ်ႉ တွင်ႉၵႂ်ႈ ပေႃးၼႆ ႁၢမ်းၵိၼ်မၢၵ်ႇၵဵင် ပေႃးၼႆၸိုင် ၼၼ်ႉသမ်ႉ ဢၸႃႇႁဝ်းလႅဝ်လီၼႃႇ၊ ဢၸႃႇလႅဝ်ငၢႆႈ လူဝ်ႇလႆႈၵိၼ်မၢၵ်ႇၵဵင်ပၼ်။ ပေႃးၵိၼ်ၶဝ်ႈယဝ်ႉ ၵိၼ်မၢၵ်ႇၵဵင်ပၼ်ၼႃႇ။ ၼႆႉၵေႃႈ သမ်ႉပဵၼ်ဢီႈယႃၼင်ႇၵဝ်ႇၼေႃႈ။ ၼႆႉပဵၼ်လွင်ႈၵိၼ်ႁႄႉၵေႃႈ ႁဵတ်းႁႂ်ႈပၢႆးယူႇလီႁဝ်းၶႅမ်ႉ။ ၵမ်းၼႆႉ မိူဝ်ႈႁဝ်းၵိၼ်ၶဝ်ႈၼႃႇ ပုၼ်ႈတႃႇတေႁႂ်ႈယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်းၼႆႉ သြႃႇၶႃႈၼႆႉၼႃႇ ဢမ်ႇလၢတ်ႈဢႃႉ ၸိုဝ်ႈမၼ်းပဵၼ်ၶႄႇ။ ဢသၢၵ်ႈၼႆႉ မိူဝ်ႈလဵဝ်ၼႆႉ မီးၼႃႇ 114 ပီၼႃႇ။ မၼ်းပဵၼ်သင်ႁႂ်ႈပွၵ်ႈ ၶႃႈဝႃႈ သြႃႇၵိၼ်သင်ဢႃႈ ဢသၢၵ်ႈ 114 ပီယဝ်ႉ တိုၵ်ႉၵႂႃႇလႂ်ၵေႃႈ ၶွၼ်ႉတဝ်ႉၵေႃႈဢမ်ႇပႃး တိုၵ်ႉၵႂႃႇပွၵ်ႈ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 ၼႆၼႆႉ ယႃလီဢေႃႈ မီးၼမ်ၼႃႇၼႆဝႃႈ။ ၵိၼ်မႃးတႃႇသေႇၼႆႉ ၵိၼ်ၶိင်ၼႆဝႃႈ။ ၶိင်ၼႆႉ ၵိၼ်ၵၢင်ၼႂ်ပွတ်း ၵၢင်ၶမ်ႈပွတ်းၶႃႈ ၶိင်ၼႆႉၼႃႇ။ ၵိၼ်ဢိတ်းဢွၼ်ႇၵူၺ်း ၵိၼ်ၶိင် ၵဵဝ်ႇၵိၼ်ၶိင်ၼႆႉႁႃႉ ၵိၼ်တႃႇသေႇၶႃႈ ၶိင်ၼၼ်ႉၼႃႇ။ ၶိင်ၼႆႉ မၼ်းၵိၼ်ၼိုင်ႈၼႂ်ၼိုင်ႈပွတ်း ၵၢင်ၶမ်ႈၼိုင်ႈပွတ်း ၵၢင်ၼႂ်ၼိုင်ႈပွတ်းၶႃႈ ၶိင်ၼႆႉၼႃႇ။ ၼၼ်ႉတႄႉ ၵိၼ်တႃႇသေႇဢႃႉ မၼ်းၵေႃႈပွၵ်ႇပႅတ်ႈပိူၵ်ႇ ႁႂ်ႈၵိၼ်ႁႂ်ႈၼႆႉ ၵိၼ်ၶိင်။ ယဝ်ႉၵေႃႈ ပေႃးၵိၼ်ၶဝ်ႈၼႆႉ မၼ်းၵိၼ်ၸွမ်းတႃႇသေႇသမ်ႉ ၽၵ်းမီႇႁေႃၼိုင်ႈဢိတ်းၼႃႇ မီႇႁေႃၼႆႉ ၵိၼ်ၸွမ်းၼိုင်ႈဢိတ်းဢႃႉ။ ပေႃးမၼ်းၵိၼ်ၶဝ်ႈၼႆႉ တိုၼ်းၶၢတ်ႇႁႂ်ႈပွၵ်ႈဢႃႉ မီႇႁေႃၼႆႉၼႃႇ။ မၼ်းၵေႃႈဢဝ်မႃး မီႇႁေႃၼႆႉ မႃးၵိၼ်ၸွမ်းၶဝ်ႈမၼ်း။ ဢၼ်ၼႆႉၵေႃႈ လႆႈဝႃႈ ဢသၢၵ်ႈယၢဝ်းၼႃႇ လႆႈဝႃႈ ၵိၼ်ဢႃႉ မႅၼ်ႈမဵဝ်းမၼ်းၶႃႈၼေႃႈ။ မီႇႁေႃၼႆႉၵေႃႈ ၵိၼ်ၼမ်ၵေႃႈ ၵိၼ်ၼမ် ၵူၺ်းၵႃႈ ၵိၼ်ၸွမ်းတႃႇသေႇၶႃႈ။ ယဝ်ႉၵေႃႈ ဢၼ်ၵိၼ်မိူဝ်ႈလဵၼ်ႈလဵၼ်ႈ ႁႂ်ႈၵိၼ်ၶိင်ၼႃႇ လၢႆးမၼ်းၵေႃႈ မီးယူႇၸိူင်ႉၼႆၶႃႈ။ ပေႃးဝႃႈတိုၼ်ႇမႃး ၸဝ်ႉၸဝ်ႉၵေႃႈ လုၵ်ႉမႃး တင်ႈၼမ်ႉဢုၼ်ႇလိူတ်ႇလိူတ်ႇ၊ ပေႃးတင်ႈၼမ်ႉဢုၼ်ႇလိူတ်ႇယဝ်ႉၵေႃႈ ဢဝ်သႂ်ႇၼႂ်းၵွၵ်းၵႅဝ်ႈ ယဝ်ႉဢဝ်ၼမ်ႉမႆႈၼၼ်ႉ သႂ်ႇၼႂ်းၵွၵ်းၵႅဝ်ႈ ဢဝ်မၢၵ်ႇၽႃႈဝိပ်ႇသႂ်ႇၼႃႇ ယဝ်ႉၵေႃႈၵိၼ်ၼႃႇ။ ၼႆႉမၼ်းပဵၼ်ဢီႈယႃလၢင်ႉသႆႈ။ ယဝ်ႉၵေႃႈ ပေႃးမီးၼမ်ႉၼၵ်းၼမ် ပေႃးတူဝ်ၼၵ်းၼႃႇၵေႃႈ ပေႃးၵိၼ်ယဝ်ႉ တူဝ်ႁဝ်းတေဝဝ်ႈထူင်ႁူင်ဝႆႉဢႃႈ။ ၵိၼ်ၼမ်ႉဢုၼ်ႇ သႂ်ႇၼမ်ႉမၢၵ်ႇၽႃႈ ၵူႈၼႂ် ၵူႈၼႂ်ၶႃႈၼႃႇ တူဝ်ဝဝ် တူဝ်ၶိင်းဝဝ်လီၶႃႈ။ ၵမ်းၼႆႉ ၶိုၼ်းမႃးထိုင်လွင်ႈႁိူၼ်းၶိုၼ်းၼေႃႈ၊ မႃးတူၺ်းလွင်ႈႁိူၼ်းၶိုၼ်း။ ႁိူၼ်းၼႆႉဝႃႈ ႁိူၼ်းၼႆႉ ၼႂ်းမိူင်းတႆးႁဝ်းၼၼ်ႉ ႁိူၼ်းၼႃႇ ပေႃးဝႃႈႁဵတ်း ပေႃးဝႃႈ ႁဵတ်းႁိူၼ်းၼႆႉၼႃႇ ပေႃးၽႂ်ဢဝ်ၵွၵ်းႁူဝ်ဢွၵ်ႇတၢင်းၽၵ်းတူပႃးၼႆ ႁိူၼ်းလင်ၼၼ်ႉၼၼ်ႉ လၢတ်ႈၵႂၢမ်းဢမ်ႇမႅၼ်ႈၵၼ် လၢတ်ႈၵႂၢမ်းဢမ်ႇထုၵ်ႇၵၼ် ဢမ်ႇႁၵ်ႉၵၼ် ဢမ်ႇတူၺ်းၼႃႈၵၼ်ၼႃႇ။ ၵူၼ်းၼႂ်းႁိူၼ်းလဵဝ်ၵၼ် သွၼ်ၸိူင်ႉႁိုဝ်ၵေႃႈဢမ်ႇထွမ်ႇ လၢတ်ႈၸိူင်ႉႁိုဝ်ၵေႃႈဢမ်ႇဢဝ် ၵွပ်ႈပိူဝ်ႈဝႃႈ ၼွၼ်းဢဝ်ႁူဝ်ဢွၵ်ႇၶႃႈၼႃႇၼေႃႈ မၼ်းၼွၼ်းၽိတ်းၶႃႈၼႃႇ။ ၵူၼ်းၸၢႆးၼႆႉၼႃႇ ၵူၼ်းၸၢႆးၵူႈၵေႃႉၶႃႈ တွင်းဝႆႉ ပေႃးပဵၼ်ၵူၼ်းၸၢႆး ပေႃးပဵၼ်ၵူၼ်းၸၢႆးၸႅတ်ႈၸႅတ်ႈတႄႉ ပေႃးႁဝ်းလုၵ်ႉတၢင်းၼွၵ်ႈ ၶဝ်ႈၽၵ်းတူမႃးၼႃႇ ပေႃးလုၵ်ႉတၢင်းၼွၵ်ႈ ၶဝ်ႈၽၵ်းတူမႃးၼၼ်ႉ ပေႃးပဵၼ်ၵူၼ်းၸၢႆးၼႆႉ တေလႆႈၼွၼ်းၽၢႆႇၶႂႃမိုဝ်း ဢဝ်ႁူဝ်ၵႂႃႇတၢင်းၶႂႃၼႆၶႃႈ။ ပေႃးၼွၼ်းမႅၼ်ႈမဵဝ်းမၼ်း ပေႃးၼႆၸိုင် ၵူၼ်းၸၢႆးၵေႃႉၼႆႉၼႆႉ မီးဢမ်းၼၢတ်ႈ မီးၽုင်းတၼ်းၶူဝ်းယႂ်ႇ ဢႃႇယုယိုၼ်းယၢဝ်း လၢတ်ႈသင်ၵေႃႈ ပိူၼ်ႈလၢတ်ႈတေႃႇပိူၼ်ႈၵေႃႈ လၢတ်ႈၵမ်းၵေႃႈ ပိူၼ်ႈထွမ်ႇၵမ်းလဵဝ် လၢတ်ႈၵမ်းၶေႃႈလဵဝ်ၵေႃႈ ပိူၼ်ႈထွမ်ႇၵမ်းလဵဝ် ဢမ်းၼၢတ်ႈမၼ်းတဵမ်ထူၼ်ႈဢႃႉ။ ပေႃးဝႃႈ ၽၢႆႇၶႂႃၼႆႉ ပဵၼ်ထၢတ်ႈၾႆး၊ ၽၢႆႇၶႂႃၼႆႉ ပဵၼ်ၼၵႃး၊ ၽၢႆႇၶႂႃၼႆႉ ပဵၼ်ငိူၵ်ႈၵၢင်လၢႆး၊ ၽၢႆႇၶႂႃၼႆႉ ပဵၼ်ထၢတ်ႈၾႆးၶႃႈဢေႃႈ။ ပေႃးၸိူင်ႉၼၼ် ပေႃးလုၵ်ႉတၢင်းၼွၵ်ႈႁိူၼ်း ၶဝ်ႈႁိူၼ်းမႃးၼၼ်ႉ ၽၢႆႇၶႂႃမိုဝ်းၼၼ်ႉ ပဵၼ်တီႈၼွၼ်းၵူၼ်းၸၢႆးၼႆ ၵူႈၵေႃႉၵူႈၵူၼ်း ႁႂ်ႈတွင်းဝႆႉၼႃႇ။ မႄႈယိင်းၼွၼ်းလႆႈႁႃႉၼႆ မႄႈယိင်းၼႆႉ ပွင်ပဵၼ်မေး ၼွၼ်းလႆႈယူႇ။ ပေႃးဢမ်ႇၸႂ်ႈမေးၼႆ ယႃႇပၼ်ၼွၼ်းၼႃႇ။ ပေႃးပဵၼ်မေး ပေႃးႁဝ်းပဵၼ်ၵူၼ်းၸၢႆး ႁဝ်းဢဝ်မေးမႃး ဢမ်ႇၸႂ်ႈ ၼၼ်ႉၼႃႇ မႃးၼွၼ်းၸွမ်းလႆႈယူႇ ပေႃးပဵၼ်မေး။ ပေႃးႁိုင်မႃးၼႆ မေးတင်းၽူဝ် ၽူဝ်တင်းမေးၼႆႉ တေပဵၼ်ၵူၼ်းလႅတ်းတင်းသွင်ၵေႃႉ ပဵၼ်ၵူၼ်းလၵ်းလႅမ်တင်းသွင်ၵေႃႉ ၸွႆႈၵၼ်ႁဵတ်းၵၢၼ်ႁဵတ်းငၢၼ်း ႁႃၵိၼ်ႁႃယမ်ႉၸွမ်းၵၼ် ဢုပ်ႇၵၼ်တိုင်ပၢင်ၵၼ်သေလႄႈ ႁဵတ်းၵၢၼ်မၢၵ်ႈမီးၶိုၼ်ႈၸွမ်းၵၼ် ႁဵတ်းၵၢၼ်ငၢၼ်း ႁႃၵိၼ်ႁႃယမ်ႉ ႁႃငိုၼ်းႁႃၶမ်းၶိုၼ်ႈၸွမ်းၵၼ် ႁၵ်ႉၵၼ် ပႅင်းၵၼ် လၢတ်ႈတေႃႇၵၼ် ဢုပ်ႇၵၼ် တိုင်ပၢင်ၵၼ် ပဵၼ်ၵူၼ်းလၵ်းတင်းသွင်ၵေႃႉ ပဵၼ်ၵူၼ်းလႅတ်းတင်းသွင်ၵေႃႉၼႆႉ ၼွၼ်းမႅၼ်ႈမဵဝ်းမၼ်းၼႃႇ ၼွၼ်းႁႂ်ႈမႅၼ်ႈမဵဝ်းမၼ်းၼႃႇ ၼွၼ်းႁႂ်ႈမႅၼ်ႈမဵဝ်းမၼ်း ဢၼ်ၼႆႉၶႃႈ ႁဝ်းၶႃႈလူဝ်ႇႁူႉဝႆႉၼေႃႈ။ ယဝ်ႉၵေႃႈ ႁိူၼ်းႁဝ်းၼႆႉၼႃႇ ပေႃးႁဝ်းႁဵတ်းယဝ်ႉၼႆႉ ယႃႇပေဢဝ်ၼွၼ်းဢဝ်ႁူဝ်ဢွၵ်ႇၼႆႉ ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ် ဢမ်ႇႁၵ်ႉၵၼ်ၼေႃႈ။ ပေႃးၼွၼ်းဢဝ်တိၼ်ဢွၵ်ႇတၢင်းၽၵ်းတူသမ်ႉ ဢသၢၵ်ႈပွတ်းၼႃႇ ဢသၢၵ်ႈပွတ်း ၸဵဝ်းတၢႆၼႃႇ ၸဵဝ်းတၢႆ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇလႆႈသတိတႄႉတႄႉၼႃႇ လူဝ်ႇလႆႈသတိတႄႉတႄႉ။ သိုဝ်ႈၽၵ်းတူၵေႃႈ ယႃႇပေၼွၼ်းၼႃႇ သိုဝ်ႈၽၵ်းတူၵေႃႈ ယႃႇပေၼွၼ်း။ ဢဝ်တိၼ်ဢွၵ်ႇၵေႃႈ ယႃႇပေႁဵတ်း ဢဝ်ႁူဝ်ဢွၵ်ႇၵေႃႈ ယႃႇပေႁဵတ်းၼႃႇ။ ၼွၼ်းဢဝ်ႁူဝ်ဢွၵ်ႇ ဢမ်ႇႁၵ်ႉၵၼ် ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ်။ ၼွၼ်းဢဝ်တိၼ်ဢွၵ်ႇ ဢသၢၵ်ႈပွတ်း ၸဵဝ်းတၢႆ ၸဵဝ်းလူႉၸဵဝ်းတၢႆၼႃႇ။ ဢၼ်ၼႆႉၵေႃႈ သတိႁင်းၽႂ်ႁင်းမၼ်းၼႃႇ လုင်းသြႃႇလၢတ်ႈပၼ်ၼေႃႈ။ ၸႅင်ႈလႅင်းလီၼေႃႈ။ ပေႃးၽႂ်ဢမ်ႇၸႅင်ႈလႅင်းၵေႃႈ ၵပ်းသိုပ်ႇမၢႆၽူင်းမႃး လၢတ်ႈတေႃႇၵၼ်လႆႈယူႇၼႃႇ။ ၵမ်းၼႆႉ လွင်ႈယူႇလီထႅင်ႈၼႃႇ လွင်ႈယူႇလီထႅင်ႈ။ ၵူၼ်းႁဝ်းၼႆႉ ထီႉၼိုင်ႈၼႆႉ ပဵၼ်ၸႂ်ၼႆၶႃႈဝႃႈ၊ ထီႉၼိုင်ႈၼႆႉ ပဵၼ်ၸႂ်ၼႃႇ။ ပေႃးပၢႆးမၢၵ်ႈမီးၼႆႉ ပေႃးႁဵတ်း ပေႃးဝႃႈပၢႆးမၢၵ်ႈမီးသမ်ႉ ႁိူၼ်းၼႆႉ ၽၵ်းတူၼႆႉ ပဵၼ်သူပ်း ထၢင်ၶီႈသမ်ႉ ပဵၼ်ႁူဝ်ၸႂ်ၼႆၶႃႈဝႃႈ။ သွင်တီႈၼႆႉ ပဵၼ်ႁူဝ်ၸႂ်။ ၵူၺ်းၵႃႈ ပေႃးလွင်ႈယူႇၼႂ်းမိူင်း ၼႂ်းယူႇႁေလႄႈ ႁူဝ်ၸႂ်ၵူၼ်းၼႆႉသမ်ႉဝႃႈ ၸႂ်ၼႆႉ ပဵၼ်ထီႉၼိုင်ႈၼႆၶႃႈဝႃႈ။ တႃႇတေႁႂ်ႈတိူဝ်ႉၸႂ်လႄႈၼႃႇ တႃႇတေႁႂ်ႈတိူဝ်ႉၸႂ်လႄႈ ဝူၼ်ႉၼမ် ပဵၼ်မၢၼ်ႈႁွင်ႉဝႃႈ ၸိတ်ႉတၸယေႃးၵႃႇၼႃႇ။ ပေႃးတၢင်းထႆးၼႆႉ โรคซึมเศร้า ၼႃႇ။ ပေႃးၸိူင်ႉၼႆၼႆႉ ယေႃးၵႃႇဢၼ်မႃးတီႈၸႂ်ၼႆႉၼႃႇ လွင်ႈတၢင်းမၼ်း မီးယွၼ်ႉပိူဝ်ႈႁိူၼ်းၶႃႈ။ လွင်ႈတၢင်းမၼ်းမီးယွၼ်ႉပိူဝ်ႈႁိူၼ်း။ ႁိူၼ်းၼၼ်ႉ ပေႃးႁဝ်းႁဵတ်းယၢဝ်းႁေၵေႃႈ ပႆၶဝ်ႈၵႂႃႇသိုဝ်ႈသိုဝ်ႈ ယဝ်ႉၵေႃႈ ၵႂႃႇမီးႁူးၽၵ်းတူဢွၵ်ႇသိုဝ်ႈသိုဝ်ႈ ပေႃးၼႆ ပဵၼ်ႁိူၼ်းဢၼ်လီတႄႉတႄႉၶႃႈၼႃႇ။ ပေႃးဢမ်ႇၼၼ်ၵေႃႈ ပႆၶဝ်ႈၵႂႃႇႁေ မီးၽၵ်းတူဢွၵ်ႇ မီးပႃႇတႅင်းၵူၺ်း မီးႁူးပႃႇတႅင်းၵူၺ်း ဢၼ်ၼႆႉပဵၼ်ႁိူၼ်းလီတႄႉတႄႉၶႃႈၼႃႇ။ ၼႆႉပဵၼ်ႁိူၼ်းလီဢႃႉၼေႃႈ။ ၵမ်းၼႆႉ ႁိူၼ်းဢၼ်ပဵၼ်ၸိတ်ႉတၸယေႃးၵႃႇ ဝႃႈယေႃးၵႃႇၸႂ် ဝႃႈသမ်ႉ မႃးၸိူင်ႉႁိုဝ်ၼႃႇ။ ၼႆႉ တူၺ်းဢဝ်ႁိူၼ်းၽႂ်ႁိူၼ်းမၼ်းၶႃႈလႃႈ။ ၼႂ်းမိူင်းတႆးႁဝ်းၶႃႈၼႆႉ ၶႃႈႁၼ်ၼမ်ၼႃႇ။ ၼႃႇ။ ႁဵတ်းႁေၵေႃႈ လႆႈၶၢမ်ႇတၢမ်ႇ လႆႈၶၢမ်ႇမူတ်း တင်းဝၼ်း တင်းပီ တင်းလိူၼ် တၢမ်ႇၸိူင်ႉၼႆၼႆႉၼႃႇ။ တၢမ်ႇၸိူင်ႉၼႆၼႃႇ။ ၵေႃႈဝႃႈ တီႈဝဵင်းဢၼ်ၶႃႈယႂ်ႇမႃးၼႆႉၵေႃႈ ၶႃႈႁၼ်ႁိူၼ်းၸိူင်ႉၼႆၼႆႉ ၶဝ်တုၵ်ႉၶၼႃႇ။ ယဝ်ႉၵေႃႈ ၸႂ်ၶဝ်ၼႆႉတုၵ်ႉၶၼႃႇ၊ ၶဝ်မီးတၢင်းတုၵ်ႉၶၼႃႇ၊ ငိုၼ်းၵေႃႈဢမ်ႇလိူင်ႇ ၸႂ်ၵေႃႈတုၵ်ႉၶၶႃႈၼေႃႈ။ ၶဝ်ႁဵတ်းႁိူၼ်းၶဝ်ၼႆႉ ႁဵတ်းၽိတ်းၶႃႈ။ ႁဵတ်းၸိူင်ႉႁိုဝ်ၶႃႈလႃႇ မၼ်းၽိတ်းၼႆၼႆႉ ပေႃးဝႃႈႁိူၼ်းၼႆႉ ႁဵတ်းယၢဝ်းၶဝ်ႈၵႂႃႇႁႅဝ်းၼႆႉ ၵႂႃႇႁွတ်ႈၵၢင်မၼ်းၶႃႈၼႃႇ၊ ၵႂႃႇႁွတ်ႈဢမ်ႇၶွပ်ႇဢမ်ႇၵၢင်ၵေႃႈလႆႈၼႃႇ၊ ဢမ်ႇပႆႇထိုင်ႁၢင်ႈၼႃႇ၊ ႁွတ်ႈၵၢင် ဢမ်ႇၶွပ်ႇဢမ်ႇၵၢင်။ ပေႃးမၼ်းႁဵတ်းၽၵ်းတူဢွၵ်ႇၵႂႃႇတၢင်းၶႂႃ ပေႃးၼႆၸိုင်ၼႃႇ ႁိူၼ်းလင်ၼၼ်ႉ ၵူၼ်းၸၢႆးၼႆႉ မဵတ်ႉတႃႇလီ ဢၸုၼ်းလီၼႃႇ ၼႃႇ မဵတ်ႉတႃႇလီ ဢၸုၼ်းလီ။ ၵမ်းၼႆႉ မႄႈယိင်းၼႆႉသမ်ႉ တုၵ်ႉၶ တုၵ်ႉၶ ဢၼ်မၢၼ်ႈႁွင်ႉဝႃႈ ၸိတ်ႉတၸယေႃးၵႃႇၼၼ်ႉၼႃႇ။ မႄႈယိင်းၼႆႉသမ်ႉ လႆႈၶၢမ်ႇၶႃႈ၊ ဢၼ်ပဵၼ်မေးၶဝ်ၼၼ်ႉသမ်ႉ လႆႈၶၢမ်ႇ တုၵ်ႉၶၸႂ် ဢမ်ႇၸၢင်ႈႁႂ်ႈလႆႈယူႇၵႄႈၼႆႉ၊ တုၵ်ႉၶၸႂ် ဝူၼ်ႉပႆႇပေႇလႆႈယူႇၵႄႈၼႆႉ၊ တုၵ်ႉၶၸႂ် ဢမ်ႇတၢႆလႆႈၵိုတ်းၵႄႈၼႆႉ။ လၢတ်ႈၵႂၢမ်းႁၢင်ႈဢွၵ်ႇမႃးၵေႃႈဝႃႈ တၢင်းတုၵ်ႉၶၼႆႉ မီးၼႂ်းၸႂ် ၼႆဝႃႈ ၵႂၢမ်းတႆးတႄႉၼႃႇ။ လွင်ႈတုၵ်ႉၶ လွင်ႈယၢပ်ႇၸႂ် ၼၵ်းၸႂ် လွင်ႈတုၵ်ႉၶၶၢၼ်ၸႂ်ၼႆႉ မီးယူႇၼႂ်းၸႂ်ၼႆႉ။ ဢမ်ႇၸၢင်ႈလၢတ်ႈၽႂ် ဢမ်ႇၸၢင်ႈဢထိပ်ႉပႄႇပၼ်ၽႂ်ထွမ်ႇလႄႈ ဢမ်ႇၸၢင်ႈၵႄႈလိတ်ႈၸိူင်ႉႁိုဝ်လႄႈၼႆႉ ယွၼ်ႉၽၵ်းတူၸိူင်ႉၼၼ်ၼႃႇ ၵူၼ်းယိင်းႁဝ်းသမ်ႉတုၵ်ႉၸႂ် ၼႆႉ ၼႆႉပဵၼ်ၼမ်ၼႃႇၶႃႈၼႃႇ။ ယဝ်ႉၵေႃႈ သင်ဝႃႈ ႁိူၼ်းၼႆႉ ယၢဝ်းလူင်းၵႂႃႇသေသမ်ႉ ဢမ်ႇၶွပ်ႇဢမ်ႇၵၢင် ဢမ်ႇထိုင်ႁူဝ်ထိုင်ႁၢင်လႄႈသမ်ႉ ၽၵ်းတူသမ်ႉ ၵႂႃႇတၢင်းသၢႆႉ ပေႃးၼႆၸိုင် ႁိူၼ်းလင်ၼၼ်ႉသမ်ႉ မႄႈယိင်းၼႆႉ ဢၸုၼ်းလီၼႃႇ မဵတ်ႉတႃႇလီၼႃႇ ၽူဝ်ၶဝ် လႄႈ ၵူၼ်းၸၢႆးၼႂ်းႁိူၼ်းၼၼ်ႉသမ်ႉ ပဵၼ်ၵူၼ်းတုၵ်ႉၶၸႂ်ၶႃႈဢေႃႈ ၼႃႇ ၵူၼ်းတုၵ်ႉၶၸႂ် တုၵ်ႉၶၼႃႇၶႃႈ။ ပေႃးၵႂႃႇဢုပ်ႇၵၼ်ၵေႃႈ ႁႄႇလူဝ်ႇ ဝူၺ်း ပေႃးသူႁၼ်တၢင်းၼွၵ်ႈႁဝ်းတႄႉ ထၢင်ႇဝႃႈႁဝ်းၵျေႃႇၼႃႇ သူဢမ်ႇႁၼ်ၼႂ်းၸႂ်ႁဝ်းၵူၺ်း ဝႃႈၼၼ်ၼႃႇ။ ပေႃးဢုပ်ႇၵၼ်မႃးၵေႃႈ ပေႃးပိူၼ်ႈထၢမ်ဝႃႈ ႁဵတ်းသင်လႆႈငဝ်တႃႇသေႇလႃႇၼႆ မၼ်းၸၢင်ႈလၢတ်ႈ ဝႃႈၸိူင်ႉၼႆ မၼ်းၸၢင်ႈလၢတ်ႈ လၢတ်ႈၼႄၵၼ်ၸိူင်ႉၼႆ ၸိုင်သမ်ႉႁဵတ်းၼၼ် သမ်ႉႁဵတ်းၼႆလႃႇ ပေႃးပိူၼ်ႈဝႃႈၼႆမၼ်း သူဢမ်ႇပဵၼ်တူၺ်း သူဢမ်ႇႁူႉလႄႈ ၼႃႇ သမ်ႉတွပ်ႇၸိူင်ႉၼႆ။ ၵွပ်ႈပိူဝ်ႈမၼ်းတုၵ်ႉၼႂ်းၸႂ်မၼ်း မၼ်းၸၢင်ႈလၢတ်ႈၼႄၽႂ် မၼ်းၸၢင်ႈဢထိပ်ႉပႄႇၼႄၽႂ် မၼ်းၸၢင်ႈသၢင်ႈလၢင်းၼႄၽႂ် မၼ်းၸၢင်ႈသပ်းလႅင်းၼႄၽႂ် မၼ်းပဵၼ်လွင်ႈသုၼ်ႇတူဝ်မၼ်း မၼ်းၸၢင်ႈၵႂႃႇမီးတီႈလၢတ်ႈမၼ်းၼႃႇ မၼ်းမီးတီႈပွႆႇဝၢင်း ဝၢင်းလူင်း ဢၼ်ဝႃႈၼၼ်ႉၼႃႇ ၵႂၢမ်းထႆးပိူၼ်ႈဝႃႈ ဝၢင်းလူင်း ပူင်ပဵၼ် ၸႂ်ယဵၼ် ၵျေႃႇၸႂ်ၼႃႇ။ ပေႃးဝႃႈ ပေႃးၼၵ်းၼႃႇၵေႃႈ ဝၢင်းႁႂ်ႈလႄႈ၊ ပေႃးၼမ်ၼႆ ပေႃးလိူတ်ႇၼႃႇၵေႃႈ ပူင်ႁႂ်ႈယဵၼ်ႁႂ်ႈလႄႈၼႃႇ၊ ဝၢင်းလူင်း ပူင်ပဵၼ် ၸႂ်ယဵၼ်ယဵၼ်လႄႈ ဝႆႉၸႂ်ၵျေႃႇၵျေႃႇလႄႈၼႃႇ။ ၵႂၢမ်းထႆးတႄႉဝႃႈၼၼ်၊ တႄႇၵႂၢမ်းတႆးႁဝ်းၵေႃႈဝႃႈ ပေႃးပဵၼ်ၵူၼ်းတုၵ်ႉၶမဵဝ်းၼႆႉသမ်ႉ ဝၢင်းၵေႃႈဢမ်ႇလႆႈ ပူင်ၵေႃႈဢမ်ႇလႆႈ ၶျႃးၵေႃႈဢမ်ႇပဵၼ် ပူင်ၵေႃႈဢမ်ႇပဵၼ် ပွႆႇဝၢင်းၵေႃႈဢမ်ႇပဵၼ် ၶႂၢင်းလွတ်ႈၵေႃႈဢမ်ႇပဵၼ် ပေႃးၼႆ သမ်ႉတုၵ်ႉၶၼႃႇ တုၵ်ႉၶၸႂ်ၼႃႇ။ ဢၼ်ၼႆႉပိူၼ်ႈႁွင်ႉဝႃႈ ၸႂ်တုၵ်ႉ ၸႂ်တုၵ်ႉ ၸႂ်တုၵ်ႉၶ ၸႂ်တုၵ်ႉၶ တုၵ်ႉၶၸႂ် တုၵ်ႉၶၸႂ်ၼၼ်ႉၼႃႇၼေႃႈ။ မၼ်းပဵၼ်ယွၼ်ႉႁိူၼ်းၼၼ်ႉၶႃႈ ဢင်ႇၵႃႇလၵ်ႉၶၼႃႇႁိူၼ်းၶဝ်ႁဵတ်းၽိတ်းဝႆႉၶႃႈၼႃႇ။ ဢၼ်လုင်းသြႃႇလၢတ်ႈၼႆႉ သင်ဝႃႈ ႁိူၼ်းၼႆႉ ပွင်လုၵ်ႉဢဝ်တီႈၽၵ်းတူၼႆႉၵႂႃႇ ႁႄႈၵႂႃႇၺႃးၽၵ်းတူလင် မၼ်းလုင်းသြႃႇဝႃႈၼၼ်ႉၼႃႇ ၼၼ်ႉပဵၼ်မႅၼ်ႈမဵဝ်းမၼ်းၼႃႇ။ ၽႂ်ၵေႃႈဢမ်ႇတုၵ်ႉၶ ၵူၼ်းၸၢႆးၵေႃႈဢမ်ႇတုၵ်ႉၶ မႄႈယိင်းၵေႃႈဢမ်ႇတုၵ်ႉၶၼႃႇ။ ဢမ်ႇၼၼ်ၵေႃႈ ႁိူၼ်းၼႆႉၶဝ်ႈၵႂႃႇႁႄႈၵေႃႈ ၽၵ်းတူဢမ်ႇမီး သမ်ႉမီးပႃႇတႅင်းၵူၺ်း ၼႆၵေႃႈ ၽႂ်ၵေႃႈဢမ်ႇတုၵ်ႉၶၼႃႇ။ ၵူၼ်းၸၢႆးၵေႃႈဢမ်ႇတုၵ်ႉ မႄႈယိင်းၵေႃႈဢမ်ႇတုၵ်ႉၼႃႇ။ လွင်ႈတုၵ်ႉၶ ၼႂ်းဢူၵ်းၼႂ်းၸႂ် တုၵ်ႉၶထႅင်ႈမဵဝ်းၼိုင်ႈၼႃႇ။ ၸၢင်ႈတုၵ်ႉၶထႅင်ႈမဵဝ်းၼိုင်ႈၼႆႉ တုၵ်ႉၶယွၼ်ႉသင်ၶႃႈ။ တုၵ်ႉၶယွၼ်ႉသင် တုၵ်ႉၶယွၼ်ႉၼွၼ်းၽိတ်းတီႈၶႃႈ။ ပေႃးဝႃႈၼွၼ်းၽိတ်းတီႈၼႆႉထႅင်ႈ ၵူၼ်းလူင်ၼႆႉဝႃႈႁိုဝ်ၶႃႈ ႁႃး တုၵ်ႉၶတႄႉ မီးလုၵ်ႈၵေႃႈလၢတ်ႈဢမ်ႇထွမ်ႇ မီးလုၵ်ႈၵေႃႈသွၼ်ဢမ်ႇလႆႈ လိူဝ်ၵႂၢမ်းၼႃႇ တိုဝ်ႉၼႃႇ ဝႃႈယၢပ်ႇၼႃႇၼႆႉ ယွၼ်ႉသင်ၶႃႈလႃႇ။ ယွၼ်ႉဝႃႈၶဝ်ဝၢင်းၽႅၼ်ႁိူၼ်းၶဝ်ၽိတ်းဝႆႉၶႃႈဢေႃႈၼႃႇ။ ႁိူၼ်းဢၼ်တမ်းဝၢင်းတီႈၼွၼ်းၽိတ်းၼႆႉ တၢမ်ႇပဵၼ်ၸိူင်ႉၼႆၶႃႈ။ ပေႃးၸိူင်ႉၼၼ်သမ်ႉ ၵမ်ႈၼမ် ႁဵတ်းၸိူင်ႉႁိုဝ်ၶႃႈၼႆ ႁွင်ႈယႂ်ႇယႂ်ႇ ႁွင်ႈၶႅမ်ႉၶႅမ်ႉၼႆႉ ပေႃႈမႄႈၼွၼ်းၶႃႈ။ ႁွင်ႈၵႅပ်ႈၵႅပ်ႈ ႁွင်ႈလဵၵ်ႉလဵၵ်ႉ တၢင်းလင်သုတ်း သမ်ႉပၼ်လုၵ်ႈၼွၼ်းၶႃႈ ၼႆၶႃႈ။ ပေႃးဝႃႈႁဵတ်းၸိူင်ႉၼႆၼႆႉ ဢပျတ်ႈမၼ်း မိူၼ်ၼင်ႇလုင်းသြႃႇလၢတ်ႈၼႆႉ ဢပျတ်ႈမၼ်းတေလႆႈၶၢမ်ႇဝႃႈ ႁဝ်းၼႆႉ လုၵ်ႈလၢင်းႁဝ်းၼႆႉ ဝႃႈယၢပ်ႇၼႃႇ သွၼ်ယၢပ်ႇၼႃႇ သွၼ်ၵေႃႈဢမ်ႇလႆႈ လၢတ်ႈၵေႃႈဢမ်ႇထွမ်ႇ ၸႂ်ႉၵေႃႈဢမ်ႇႁဵတ်း သင်ႇသွၼ်ၵေႃႈဢမ်ႇမေႃဢဝ် တိုဝ်ႉၼႃႇ ဝႃႈယၢပ်ႇၼႃႇ ၼႆဢႃႉ ၵႂၢမ်းၶဝ်ၼႆႉသမ်ႉဢွၵ်ႇမႃး ယွၼ်ႉပိူဝ်ႈဝႃႈ ပေႃႈတင်းမႄႈၼၼ်ႉ ၼွၼ်းၽိတ်းတီႈဝႆႉ။ ႁွင်ႈယႂ်ႇႁွင်ႈလူင်ၼၼ်ႉ သမ်ႉပေႃႈမႄႈၼွၼ်း၊ ႁွင်ႈၵႅပ်ႈၵႅပ်ႈလဵၵ်ႉလဵၵ်ႉ တၢင်းလင်ၼၼ်ႉ သမ်ႉပၼ်လုၵ်ႈၼွၼ်း လႄႈ ၼွၼ်းၽိတ်းတီႈ လႄႈ ဝူၼ်ႉတၢမ် ပဵၼ်ၸိူင်ႉၼႆ။ ယဝ်ႉၵေႃႈ ဢမ်ႇၸႂ်ႈၵႃႈၵႃႈၼႆႉၵူၺ်း၊ ဢမ်ႇပႆႇၸႂ်ႈၵႃႈၼႆႉၵူၺ်း။ လုၵ်ႈဢွၼ်ႇၼႆႉ ပွႆႇၼွၼ်းၸၼ်ႉတႂ်ႈ၊ ပေႃႈတင်းမႄႈသမ်ႉ ၶိုၼ်ႈမိူဝ်းၼွၼ်းၸၼ်ႉၼိူဝ် ၼႃႇ။ ပေႃးပဵၼ်ႁိူၼ်းလၢႆၸၼ်ႉၵေႃႈ ဢၼ်ၼႆႉၵေႃႈ ဝူတ်ႈမၼ်း တၢမ်ႇမၼ်းသမ်ႉပဵၼ်ၸိူင်ႉၼႆ။ လုၵ်ႈၶဝ်ၼႆႉ ဝႃႈယၢပ်ႇ သွၼ်ယၢပ်ႇ ဢမ်ႇႁူႉၵုင်ႇၵျေးၸူးပေႃႈမႄႈ၊ ဢမ်ႇၸွႆႈၵၢၼ်ပေႃႈမႄႈ၊ ပေႃႈမႄႈႁဵတ်းၵၢၼ်ႁိုဝ်လႆႈၶႂ်ႈယွႆႈ ၶဝ်ၵေႃႈဢမ်ႇၵႂႃႇၸွႆႈ၊ ၶဝ်ဢမ်ႇဢဝ်ၸႂ်သႂ်ႇ ဢၼ်ပေႃႈမႄႈတုၵ်ႉၶ ဢၼ်ပေႃႈမႄႈႁဵတ်းလဵင်ႉ ဢၼ်ပေႃႈမႄႈလုမ်းလႃးလူလွမ်မႃးၸိူဝ်းၼၼ်ႉ ၶဝ်ဢမ်ႇၵႂႃႇဝူၼ်ႉမႅၼ်ႈၼႃႇ။ ၵွပ်ႈပိူဝ်ႈဝႃႈ ပေႃႈမႄႈမၼ်းႁဵတ်းၽိတ်း။ ၽိတ်းသင်ၶႃႈလႃႇ၊ ၽိတ်းတီႈၼွၼ်းၶႃႈ။ ပွႆႇလုၵ်ႈၼွၼ်းၸၼ်ႉတႂ်ႈ ပေႃႈမႄႈမိူဝ်းၼွၼ်းတၢင်းၼိူဝ်။ မိူၼ်ၸိူင်ႉတူၼ်ႈမႆႉၶႃႈ။ တူၼ်ႈမႆႉၼႆႉ တူၼ်ႈမႆႉတူၼ်ႈၼိုင်ႈၼႃႇ၊ တူၼ်ႈမႆႉတူၼ်ႈၼိုင်ႈ တူၼ်ႈမႆႉတူၼ်ႈၼိုင်ႈၼႆႉ ပိူၼ်ႈဢဝ်ႁၢၵ်ႈမၼ်း ငဝ်ႈမၼ်း ဝႆႉတီႈလိၼ်ၵူၺ်းၶႃႈ။ ပေႃးၶိုၼ်ႈမိူဝ်းတၢင်းၼိူဝ်ၼႆႉ ပဵၼ်ၵိင်ႇမၼ်း ပဵၼ်ဝႂ်မၼ်းၵူၺ်းၶႃႈၼႃႇ။ ပေႃးၸိူင်ႉၼၼ် ဢထိပ်ႉပႄႇမၼ်းၵေႃႈ ပွင်ႇဝႃႈ ပေႃႈမၼ်းမႄႈမၼ်းၼႆႉ မိူဝ်းယူႇတီႈၵိင်ႇမၼ်းၼႃႇ၊ မိူဝ်းယူႇတီႈဝႂ်မၼ်းၼႃႇ။ လုၵ်ႈဢွၼ်ႇသမ်ႉ ယူႇတီႈငဝ်ႈမၼ်းၼႃႇ၊ ယူႇတီႈႁၢၵ်ႈမၼ်းၼႃႇ၊ ယူႇတီႈႁူဝ်မၼ်းၼႃႇ။ ပေႃးၸိူင်ႉၼၼ်ၵေႃႈ ဢမ်ႇၼၢတ်ႈပႃႇရမီႇၼႆႉ တင်းသဵင်ႈၼႆႉ ဢမ်ႇၼၢတ်ႈပႃႇရမီႇၼႆႉ ယူႇဝႆႉၼႂ်းႁူဝ်ၸႂ်လုၵ်ႈဢွၼ်ႇ၊ ယူႇဝႆႉၼႂ်းပၢႆးဝူၼ်ႉလုၵ်ႈဢွၼ်ႇ၊ ယူႇဝႆႉၼႂ်းဢွၵ်းဢေႃၶဝ်ဢႃႉၼႃႇ။ ၶဝ်ၵေႃႈ ပေႃႈမႄႈလၢတ်ႈၼၼ်ႉ ၶဝ်ၵေႃႈဝႃႈ ႁႃး ပေႃႈမႄႈႁဝ်းဢမ်ႇၶိုတ်းၵၢပ်ႈ၊ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းၼၼ်လူး။ ႁႃး ပေႃႈမႄႈႁဝ်းၶဝ် ႁူႉမဵဝ်း ဢမ်ႇႁူႉမဵဝ်း ပိူၼ်ႈႁဵတ်းၼၼ်တေႃႈလဵဝ်ၼႆႉၼႃႇ၊ ၶဝ်ထဵင်လႆႈၵူႈၵမ်းဢႃႉ။ ၵွပ်ႈပိူဝ်ႈၶဝ်ယူႇတီႈငဝ်ႈၼႃႇၼႃႇ။ ပေႃးပေႃႈမႄႈသွၼ်မႃးၵေႃႈ ပေႃႈႁဝ်းၼႆႉ ႁူႉမဵဝ်း ဢမ်ႇႁူႉမဵဝ်း ႁူႉ ႁၼ်တၢင်းသၢႆႉ ဢမ်ႇႁၼ်တၢင်းၶႂႃ မၼ်းဢမ်ႇရွပ်ႈၶွပ်ႇ တၢင်းႁူႉတေႃႈလဵဝ်ၼႆႉ ပိူၼ်ႈပဵၼ်ၼႆပဵၼ်ၼႆၼႃႇ။ ဢူႈ ပၢႆဢႃႉ ႁၢမ်ႈ ပၢႆႁၢမ်ႈသင်ႇသွၼ်ပေႃႈမႄႈထႅင်ႈႁႂ်ႈၵွၼ်ႇၼႃႇ။ ၵွပ်ႈပိူဝ်ႈဝႃႈ လုၵ်ႈယူႇတီႈၸၼ်ႉတႂ်ႈၼၼ်ႉ ၶႅၼ်းလိူဝ်ပေႃႈမႄႈၼႃႇ။ ၵမ်းၼႆႉ လၢႆးၵႄႈမၼ်းသမ်ႉႁဵတ်းႁိုဝ်ၶႃႈလႃႇၼႃႇ၊ လၢႆးၵႄႈသမ်ႉႁဵတ်းႁိုဝ်၊ လၢႆးၵႄႈမၼ်း လၢႆးၵႄႈလိတ်ႈမၼ်းသမ်ႉ ႁဵတ်းႁိုဝ်ၶႃႈလႃႇ။ ပေႃးႁႂ်ႈလုၵ်ႈဢွၼ်ႇၼႆႉ ဢမ်ႇလူဝ်ႇသွၼ် သမ်ႉမႃးပဵၼ်ၵူၼ်းလီႁင်းၵူၺ်းႁေၵေႃႈ ႁူႉၸၵ်း မႃးၸွႆႈၵၢၼ်ပေႃႈမႄႈၵူႈမဵဝ်း။ ပေႃးၶဝ်ၵႂႃႇႁူင်းႁဵၼ်းမႃးၼႆ ဢဝ်ပပ်ႉလိၵ်ႈၶဝ်ဝၢင်းဝႆႉႁေၵေႃႈ ၼႅတ်ႈႁဵတ်းၵၢၼ်ၸွႆႈပေႃႈမႄႈ လၢင်ႉဝၢၼ်ႇၸွႆႈ ပတ်းႁိူၼ်းၸွႆႈ ႁဵတ်းၽၵ်းၸွႆႈ ႁဵတ်းၶဝ်ႈၸွႆႈ ၶူတ်ႉလဵင်ႉၶဝ်ႈပေႃႈမႄႈ သၵ်ႉၶူဝ်းလဵင်ႉပၼ်ပေႃႈမႄႈ ႁဵတ်းၵၢၼ်ၸွႆႈပေႃႈမႄႈ လၢႆးမၼ်းသမ်ႉမီးၸိူင်ႉႁိုဝ်ၶႃႈလႃႇၼႆ ပေႃးသူၸဝ်ႈထၢမ်ၸိူင်ႉၼႆ ၶႃႈၵေႃႈမီးၵႂၢမ်းတွပ်ႇမၼ်းၵမ်းလဵဝ်ၶႃႈ။ ၶႂ်ႈႁူႉ ပေႃးၶႂ်ႈႁူႉ ပေႃးၶႂ်ႈႁူႉ ပိၼ်ႇႁွင်ႈၼွၼ်းၶႃႈလႄႈ ႁွင်ႈယႂ်ႇႁွင်ႈလူင်တၢင်းၼႃႈၼၼ်ႉ ပၼ်လုၵ်ႈဢွၼ်ႇၼွၼ်း၊ ႁွင်ႈၵႅပ်ႈၵႅပ်ႈတၢင်းလင်လဵၵ်ႉလဵၵ်ႉၼၼ်ႉ ပေႃႈတင်းမႄႈၵေႃႈၼွၼ်းၵႃႈပုၼ်ႉၶႃႈလႄႈ။ ႁိူၼ်းလင်ၼိုင်ႈၼၼ်ႉ ပေႃးပဵၼ်ၸၼ်ႉလဵဝ်ၵေႃႈ ၽႂ်လႂ်ၼွၼ်းတၢင်းလင် ၵေႃႉၼၼ်ႉမီးဢမ်ႇၼၢတ်ႈၶႃႈ။ ၵမ်းၼႆႉ လုၵ်ႈဢွၼ်ႇၼႆႉ ၼွၼ်းတၢင်းၼႃႈႁိူၼ်း ပေႃးၼႆၸိုင် လုၵ်ႈဢွၼ်ႇၼႆႉ တေဝူၼ်ႉတင်းၶိုၼ်းတင်းဝၼ်းၶႃႈ။ ၵၢၼ်ႁူင်းႁဵၼ်းၶႃႈၼႆႉ ၸိူင်ႉၼႆၵေႃႈလူဝ်ႇႁဵတ်း၊ ပေႃးႁဵတ်းၵၢၼ်ႁူင်းႁဵၼ်းယဝ်ႉ ၵၢၼ်ၸိူင်ႉၼႆၶႃႈလူဝ်ႇႁဵတ်း၊ မႄႈႁဝ်းၼႆႉ မီးၵၢၼ်ၸိူင်ႉၼႆ မႄႈႁဝ်းႁဵတ်းၵၢၼ်ၼမ်ၼႃႇ ၶႃႈတေၸွႆႈၵၢၼ်မႄႈႁဝ်းၼႆႉ၊ မႄႈႁဝ်းလူဝ်ႇႁဵတ်းမဵဝ်းၼႆႉမဵဝ်းၼႆႉၶႃႈ၊ မႄႈႁဝ်းၼႆႉလူဝ်ႇႁဵတ်းမဵဝ်းၼႆႉ ၶႃႈတေၸွႆႈႁႂ်ႈၵမ်း။ ပေႃႈႁဝ်းၼႆႉ ၵၢၼ်ၸိူင်ႉၼႆၸိူင်ႉၼႆ မီးၸိူင်ႉၼႆ မၼ်းၵေႃႈဝူၼ်ႉတင်းၶိုၼ်းဢႃႉ၊ မိူဝ်ႈပႆႇလပ်းၼၼ်ႉ ဝူၼ်ႉလႆႈၸဵၼ်းၸႃးလႆႈဢႃႉၼႆ။ ပေႃးမၼ်းဝူၼ်ႉလႆႈၸဵၼ်းၸႃးလႆႈ ဝူၼ်ႉႁူႉၵူႈဝၼ်း ဝူၼ်ႉႁူႉၵူႈဝၼ်းၼႆ မၼ်းပွင်ႇၸႂ်ၵၢၼ်ပေႃႈၵၢၼ်မႄႈမၼ်းႁေ ဢေႃႈ မႄႈႁဝ်းယၢမ်ႈႁဵတ်းဢၼ်ၼႆႉ ဢၼ်ၼႆႉမႄႈႁဝ်းလူဝ်ႇႁဵတ်း ႁဵတ်းၸွႆႈ ပေႃႈႁဝ်းႁဵတ်းဢၼ်ၼႆႉ ပေႃႈႁဝ်းႁဵတ်းမဵဝ်းၼႆႉ ႁဵတ်းၸွႆႈပေႃႈႁဝ်းၼႆ ၼႆၶႃႈၼႃႇ။ ပေႃးဝႃႈပိၼ်ႇတီႈၼွၼ်းၵူၺ်း လႅၵ်ႈတီႈၼွၼ်းၵူၺ်း ပၢႆးဝူၼ်ႉၵေႃႈလႅၵ်ႈမႃးၸွမ်းၵမ်းလဵဝ်ဢႃႉ၊ ဢၵျၢင်ႉၵေႃႈလႅၵ်ႈမႃးၸွမ်းၵမ်းလဵဝ်ဢႃႉ၊ တၢင်းယၢမ်ႈၵေႃႈလႅၵ်ႈမႃးၸွမ်းၵမ်းလဵဝ်ၶႃႈဢႃႉၼႃႇ။ လႅၵ်ႈတီႈၼွၼ်း တီႈၼွၼ်းၽိတ်းတီႈၵေႃႈ ဢၵျၢင်ႉၵေႃႈၽိတ်းၵမ်းလဵဝ်၊ တီႈၼွၼ်းမႅၼ်ႈတီႈ ဢၵျၢင်ႉၵေႃႈ လႅၵ်ႈလၢႆႈမႃး ပဵၼ်လွင်ႈလီမႃးၵမ်းလဵဝ်ၶႃႈဢေႃႈ ပေႃႈမႄႈပီႈၼွင်ႉၶဝ်။ လႄႈ ႁူး လႄႈလႄႈၶႃႈ ဝႆးၵႃႈလႃႈ ၼႃႇလီႇၵႃႇႁဝ်းၼႆႉ ၼႃႇရီႇႁဝ်းမႃးဝႆးၼႃႇ ၼႆဝႃႈ။ ၵူၼ်းပႂ်ႉၶိူင်ႈဝႃႈ တေလႆႈယဝ်ႉ တေလႆႈယဝ်ႉ ယၢမ်းတေလႆႈယဝ်ႉ ၼႆဝႃႈ ယၢမ်းမွင်းတေလႆႈယဝ်ႉ။ တမ်ႈပႆႇၸႂ်ႉငၢႆႈငၢႆႈၼႆႉ တိုၵ်ႉၶႂ်ႈလၢတ်ႈထႅင်ႈၼႆႉ ၼမ်ၸႃႉၼႆႉၼႃႇ။ ဢဝ် ၵႃႈၼႆႉၵေႃႈ ၵႃႈၼႆႉၼႃႇ ၼေႃႈ။ မိူဝ်ႈၽုၵ်ႈၵႂႃႇႁူပ်ႉၵၼ်ထႅင်ႈ ပေႃးၼၼ်ၵေႃႈ ၼႃႇ ပေႃႈမႄႈပီႈၼွင်ႉၶဝ် ထွမ်ႇၵူႈဝၼ်းၵူႈဝၼ်း ၼႃႇ ထွမ်ႇၵူႈဝၼ်းၵူႈဝၼ်း။ ပေႃးဝႃႈၵျိူၵ်ႈ လၢႆးၵၢၼ်သြႃႇၶူးမိူင်းလီ ၶႃႈမႃးလၢတ်ႈ ပေႃးသူၸဝ်ႈၵျိူၵ်ႈ ပေႃးၼႆၼႃႇ သူၸဝ်ႈတဵၵ်းႁူဝ်မႄႈမိုဝ်းပၼ် တဵၵ်းႁူဝ်မႄႈမိုဝ်းပၼ် ၵူႈၵေႃႉၵူႈၵူၼ်း။ ယဝ်ႉၵေႃႈ ၵူတ်းသျႄးၼႃႇ ၵူတ်းသျႄး တဵၵ်းသျႄး သူင်ႇပၼ်ပိူၼ်ႈ ႁႂ်ႈပိူၼ်ႈႁူႉၼမ်ၼမ်။ သူၸဝ်ႈတင်းၶႃႈ လႆႈၵုသူဝ်ႇပဵင်းၵၼ်ၶႃႈ။ ပေႃးဝႃႈၵေႃႉလႂ်ႁဵတ်းၽိတ်း ၶဵင်ႇၽြႃးႁဵတ်းၽိတ်း မၼ်းႁဵတ်းၽိတ်း ၽၵ်းတူႁဵတ်းၽိတ်း ထၢင်ၶီႈႁဵတ်းၽိတ်း သွင်ႇၾႆးႁဵတ်းၽိတ်း ပေႃးၼႆၸိုင် ပေႃးတူၺ်းလၢႆးၵၢၼ်ၶႃႈၼႆႉ သူၸဝ်ႈ မႄးႁႂ်ႈမႅၼ်ႈမဵဝ်းလႆႈၵူႈၵေႃႉၶႃႈ။ ပေႃးၶႃႈလၢတ်ႈဢဝ်ၼႆ သူၸဝ်ႈၵေႃႈမႄးႁင်းၵူၺ်းၼႃႇ။ ပေႃးၶႃႈလၢတ်ႈၼႆ သူၸဝ်ႈၵေႃႈမႄးႁင်းၵူၺ်း။ မဵဝ်းၼႆႉမၼ်းၽိတ်းဢိူဝ်ႈၼႆၵေႃႈ သူၸဝ်ႈမႄးႁႄ၊ မဵဝ်းၼႆႉမၼ်းၽိတ်းဢိူဝ်ႈၼႆ သူၸဝ်ႈမႄးႁႄၼႃႇ၊ မႄးလႆႈၵူႈၵေႃႉၶႃႈ။ ၶႃႈၼႆႉ ၶႃႈႁဝ်းလၢတ်ႈၼႄ မိူၼ်ၼင်ႇပိူၼ်ႈဝႃႈ မိူဝ်ႈၽုၵ်ႈၼႆႉ ၾူၼ်တေတူၵ်းဢိူဝ်ႈ၊ မိူဝ်ႈၽုၵ်ႈၼႆႉ ၾူၼ်တေတူၵ်း ၼမ်ႉတေထူမ်ႈၶႃႈဢိူဝ်ႈ ၵႃႈၼႆႉၼႆႉ ႁဝ်းၶႃႈမႃးလၢတ်ႈသူၸဝ်ႈၼႆႉ မိူဝ်ႈၽုၵ်ႈၼႆႉ ၾူၼ်လူင်မႃး ၼမ်ႉထူမ်ႈၶႃႈဢႃႈၼႃႇ။ ပေႃးႁဝ်းလၢတ်ႈပၼ်သူၼႆႉ ပေႃးသူႁူႉဝႆႉဢွၼ်တၢင်းၼႆ သူ မိူဝ်ႈၼႆႉ ၾူၼ်တေတူၵ်းဝႃႈ ၼမ်ႉတေထူမ်ႈဝႃႈ ႁဝ်းၵဵပ်းၶူဝ်းလဵင်းႁဝ်းၶိုၼ်ႈဝႆႉသုင်သုင် ပေႃးၼႆၸိုင် ၶူဝ်းလဵင်းသူၸဝ်ႈၼၼ်ႉ ၼမ်ႉထူမ်ႈၶႃႈ၊ သူၸဝ်ႈလွတ်ႈၽေးၶႃႈၼႃႇ၊ သူၸဝ်ႈလွတ်ႈၽေးၶႃႈ။ ပေႃးႁူႉဝႆႉဢွၼ်တၢင်း ပေႃးပဵၼ်လူင်ပွင်ၸိုင်ႈ ႁဵတ်းသဵၼ်ႈတၢင်းပၼ်ဢဝ်ၼႆ လုၵ်ႉတွင်ႇၵျီးမိူဝ်းလၢႆးၶႃႈ ႁဵတ်းတၢင်းၵႃးပၼ်ၶႅမ်ႉၼႃႇၼႆ ပေႃးသူၸဝ်ႈႁေႃႈမိူဝ်းၵႂႃႇထိုင်လၢႆးၶႃႈလႆႈ ငၢႆႈငၢႆႈလီလီဢႃႈ တၢင်းၶႅမ်ႉဢႃႈ။ ၵူၺ်းၵႃႈ ႁဝ်းၶႃႈႁဵတ်းပၼ်သဵၼ်ႈတၢင်းသူၸဝ်ႈၼႆ ပေႃးသူၸဝ်ႈသမ်ႉပႆသမ်ႉၵႂႃႇၼႆၵေႃႈ သူၸဝ်ႈဢမ်ႇလႆႈႁၼ်လေႃႇ တွင်ႇၵျီးလၢႆးၶႃႈၼႃႇ။ သဵၼ်ႈတၢင်းၼႆႉ ပိူၼ်ႈႁဵတ်းပၼ်ၼေႃႈ၊ ပေႃးသူၸဝ်ႈသမ်ႉၵႂႃႇတူၺ်းၼႆၵေႃႈ သူၸဝ်ႈဢမ်ႇလႆႈႁၼ်ၶႃႈၼႃႇ။ ၼၼ်ႉၶႃႈ မိူၼ်ၵၼ်ၶႃႈ။ ၶေႃႈၵႂၢမ်းဢၼ်ၶႃႈမႃးလၢတ်ႈၼႆႉ ၶႃႈလၢတ်ႈ ၶႃႈမီးၸေႇတၼႃႇ သတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ်သေလႄႈ လၢတ်ႈပၼ်ပေႃႈမႄႈပီႈၼွင်ႉၶဝ်။ ပေႃးသူၸဝ်ႈဢမ်ႇႁဵတ်းၸွမ်း ဢမ်ႇလႅၵ်ႈလၢႆႈပေႃးၼႆ မၼ်းၵေႃႈဢမ်ႇလႆႈၽွၼ်းလီ တႃႇတူဝ်သူၸဝ်ႈၼႃႇ။ ၶႃႈတေလႆႈၽွၼ်းလီ ပေႃးဝႃႈၶႃႈလၢတ်ႈဢဝ် လႆႈၵုသူဝ်ႇဢႃႈ။ သူၸဝ်ႈၼၼ်ႉ ဢမ်ႇလႆႈၽွၼ်းလီ။ ပေႃးသူၸဝ်ႈၶႂ်ႈလႆႈၽွၼ်းလီၼႃႇ သူၸဝ်ႈလူဝ်ႇလႆႈႁဵတ်းၸွမ်း ဢၼ်ၶႃႈလၢတ်ႈဝႃႈ သွင်ႇၾႆးႁဵတ်းၸိူင်ႉၼႆၼႃႇ၊ ထၢင်ၶီႈႁဵတ်းၸိူင်ႉၼႆၼႃႇ၊ ၽၵ်းတူႁိူၼ်းႁဵတ်းၸိူင်ႉၼႆၼႃႇ၊ ၶဵင်ႇၽြႃးဝႆႉၸိူင်ႉၼႆၼႃႇ၊ ၼွၼ်းၸိူင်ႉၼႆၼႃႇ။ ပေႃးႁဵတ်းၸွမ်းၸိူင်ႉၼၼ်ၼၼ်ႉ သူၸဝ်ႈလႆႈၽွၼ်းလီမၼ်း ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း မီးလၢပ်ႈ မီးၵၢမ်ႇလီ မီးသုၼ်ႇမီးမၢၼ်ၶႃႈ။ မီးၵၢမ်ႇလီၼႃႇ၊ ၵူတ်းၵႂၢမ်းတႆးႁဝ်းဝႃႈ ၵၢမ်ႇလီ ၵၢမ်ႇလီ လၢပ်ႈလီၼႃႇ၊ ယူႇလီၵိၼ်ဝၢၼ်ၶႃႈၼေႃႈ။ ယူႇလီၵိၼ်ဝၢၼ် ႁႂ်ႈယူႇလီၵိၼ်ဝၢၼ်ၵူႈၵေႃႉ ႁႂ်ႈဢႃႇယုယိုၼ်းယၢဝ်းၵူႈၵေႃႉၶႃႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇႁိူဝ်ႈႁိူင်း၊ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇႁိူဝ်ႈႁိူင်းၶႃႈ။ ယွၼ်းသူးႁႂ်ႈၵူႈၵေႃႉၶႃႈ ၵူႈၵေႃႉၵူႈၸဝ်ႈၶႃႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၽူပ်ႉၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ မႂ်ႇသုင်ၶႃႈ။